လိူၼ်ထီႉ 7 2023 ၼႆႉၼေႃႈ။ မိူဝ်ႈၼႆႉၵေႃႈ ၶႃႈယွတ်ႈၸၢႆး မီးတိုဝ်ႉတၢင်း မီးၶၢဝ်းယၢမ်း တေမႃးသပ်းလႅင်း ၵဵဝ်ႇၵပ်းလွင်ႈပၼ်ႁႃမၼ်း။ ဝၼ်းမိူဝ်ႈၼႆႉ ဢၼ်တႆးႁဝ်းဢမ်ႇၶိုၼ်ႈယႂ်ႇ ဢၼ်တႆးႁဝ်းဢမ်ႇၶိုတ်းၵၢပ်ႈ တႆးႁဝ်းဢမ်ႇၶိုတ်းၵၢပ်ႈ မိူၼ်ၸိူင်ႉၼင်ႇမိူင်းပိူၼ်ႈ ဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈသင် တႆးႁဝ်းပဵၼ်ၸိူင်ႉၼႆ ဢမ်ႇၶိုတ်းၵၢပ်ႈ မီးဝၢၼ်ႈမီးမိူင်း ဢမ်ႇမေႃႁဵတ်း ဢမ်ႇမေႃပွၵ်ႈပွင် တူဝ်ၵူၼ်းၽဝၵၢၼ်မိူဝ်းၼႃႈၼၼ်ႉ ၼေႃႈ။ ၵူၺ်းၵႃႈ မိူဝ်ႈပႆႇလၢတ်ႈၼႆႉ ၶႅၼ်းတေႃႈယွၼ်းၵူတ်းသျႄး သျႄးၶႃႈၼႃႈ။ ၼႂ်းလၢႆးသူတ်းဝၼ်းမိူဝ်ႈၼႆႉၶႃႈ ၼေႃႈ။ ဝၼ်းမိူဝ်ႈၼႆႉၼႆႉ တေမႃးယွၼ်းသပ်းလႅင်းဝႃႈ ၵဵဝ်ႇၵပ်းလွင်ႈပၼ်ႁႃမၼ်း။ ၼိုင်ႈ တႆးႁဝ်းဢမ်ႇၶိုၼ်ႈယႂ်ႇ ဢမ်ႇၶိုၼ်ႈသၢင်ႈ ဢၼ်တႆးႁဝ်းလႆႈတူၵ်းထႅမ် ဢၼ်တႆးႁဝ်းလႆႈၽိတ်းၵၼ် ဢၼ်တႆးႁဝ်းလႆႈတၢႆၵၼ် ဢၼ်တႆးႁဝ်းလႆႈထၢင်ႇၽိတ်းၼိူဝ်ၵၼ် ၸိူဝ်းၼႆႉၼႆႉ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈဢူၺ်းလီ တၢင်ႇၸၢဝ်းၶိူဝ်း ပႃႈတႂ်ႈဢီးဢွတ်း လဵၵ်ႉလဵၵ်ႉၼွႆႉၼွႆႉၼႆႉ လွင်ႈလဵၵ်ႉလဵၵ်ႉ တၢင်ႇၸၢဝ်းၶိူဝ်း ယူႇပႃႈတႂ်ႈၼႂ်း ယူႇၸွမ်ၵႄႈၼႂ်းမိူင်းတႆးၼႆႉၼႆႉ ဢၼ်ၼႆႉ သၢင်ႈပၼ်ႁႃတႆးႁဝ်း ဢဝ်ၾႆးၸီႈၵူၼ်း တမ်ၵူၼ်းတႆးႁဝ်း ႁဵတ်းႁႂ်ႈတႆးၼႆႉ ဢမ်ႇႁူမ်ႈမိုဝ်းၵၼ်လႆႈလႄႈ ၸင်ႇဝႃႈမီးပၼ်ႁႃမႃး ၼႃႈ။ ဝၼ်းမိူဝ်ႈၼႆႉၼႆႉ သင်ၸိူဝ်ႉဝႃႈ တႆးႁဝ်းပွင်ႇၸႂ် ၵဵမ်းၵၢၼ်မိူင်း ၼင်လိၼ်ၽႅၼ်လိၼ်ဝၢၼ်ႈမိူင်းၼႆႉ တွၼ်ႈတႃႇၸိူဝ်ႉၶိူဝ်းတူင်ႇဝူင်းၵူၼ်းတႆးႁဝ်းၼႆႉ ပေႃးတႆးႁဝ်းပွင်ႇၸႂ်ၶဝ်ႈၸႂ် ပေႃးၼႆတႄႉ မီးၵႃႈၶၼ်တႄႉတႄႉၶႃႈ၊ တိုၼ်းမီးၵႃႈၶၼ်ဝႆႉယူႇယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တႆးႁဝ်းၼႆႉ သမ်ႉမၢင်ၸုမ်းမၢင်ၸိူဝ်း သမ်ႉငိူဝ်ႈလႄႈ ငိူဝ်ႈသေလႄႈ ၵႂႃႇထွမ်ႇပိူၼ်ႈၼႆ ယုမ်ႇၵႂၢမ်းပိူၼ်ႈတိၵ်းတိၵ်း၊ ဢၼ်ၶိူဝ်းၸဝ်ႈၵဝ်ႇတႄႉ ဢမ်ႇသူၼ်ၸႂ် ဢမ်ႇဝူၼ်ႉထိုင် လႅၵ်ႈလၢႆႈၵႂႃႇ ၵူႈဝၼ်းၵူႈဝၼ်းၼႃႇ ၶိူဝ်းမႂ်းတႄႉ ဢၼ်ၵူၼ်းမိူင်းမႂ်း ပေႃႈမႂ်း မႄႈမႂ်း ပီႈၼွင်ႉမႂ်း လႅၵ်ႈလၢႆႈၵႂႃႇ ၵူႈဝၼ်းၼႃႇ။ ၶၢဝ်းယၢမ်းမၼ်းၵေႃႈ လႅၵ်ႈလၢႆႈတိၵ်းတိၵ်းၵႂႃႇ ၵူၼ်းႁဝ်း ယႃႇ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ တေယွၼ်းၽၢၵ်ႇထိုင်ဝႃႈ ၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉၼႆႉ သိုၵ်းပလွင်ႁႃႉ သိုၵ်းဝႃႉ သိုၵ်းတၢင်ႇၸၢဝ်းၶိူဝ်းၵေႃႈယဝ်ႉ ပေႃးဝႃႈဢၼ်ႁဵတ်း တွၼ်ႈတႃႇၵၢၼ်မိူင်း ပေႃးဝႃႈသိုၵ်းတႆး ၸႅတ်ႈၸၢင်ႇ ဢၼ်ႁဵတ်းတွၼ်ႈတႃႇၵဵမ်းၵၢၼ်မိူင်း တွၼ်ႈတႃႇၵူၼ်းမိူင်း တွၼ်ႈတႃႇတေပူၵ်းပွင်ၽဝၵူၼ်းမိူင်း ႁႂ်ႈမီးဝၢၼ်ႈမီးမိူင်း ႁင်းၶေႃ ႁႂ်ႈၵတ်းယဵၼ် ႁႂ်ႈၵူၼ်းမိူင်းလွတ်ႈလႅဝ်းသဝ်းၶေႃၼၼ်ႉ ၼႂ်းဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႄဝႃႈ ၵဵဝ်ႇၵပ်းပၼ်ႁႃၼႆႉ ၵမ်ႈၼမ်တႆးႁဝ်းၼႆႉ ယုပ်ႈယွမ်း လဵပ်ႈႁဵၼ်းၵၢၼ်တၢင်းႁူႉ လဵပ်ႈႁဵၼ်းၵၢၼ်တီႈထၢင်ႇၽိတ်း မၵ်းငၢႆႈ ၸူးငၢႆႈ ႁဵတ်း ၸူးပိူၼ်ႈႁဵတ်းပၼ်ႁဝ်း ထုၵ်ႇလီပဵၼ် ထုၵ်ႇလီမီး မၼ်းလီႁဵတ်းဢႃႈ ၶဝ်ဝႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈ ယွတ်ႈၸၢႆး ပေႃးဝႃႈလၢတ်ႈၵဵမ်းၵၢၼ်မိူင်းၼႆႉ သုရသတိမၼ်းၵေႃႈ ၶိုဝ်းဝႃႈပဵၼ်လုၵ်ႈလၢၼ်ၸဝ်ႈၶုၼ် ၽႄႈၵူၼ်းလူင်ၼႂ်းမိူင်းတႆးၼႆႉ မၼ်းၵေႃႈ ယိုၼ်းလႆႈၼေႃႈ လၢႆၵမ်းဢေႃႈ။ တူၺ်းတႆးႁဝ်းၼႆႉ သႄႉၵၼ် လႃႇၵၼ် ၽိတ်းၵၼ် မၢင်ၵၼ် ဢဝ်ၵၼ်ၶိုၼ်း ပိူဝ်ႈတႃႉသူသႄႉၵၼ် တႃႉသူလႃႇၵၼ် တႃႉသူၽိတ်းၵၼ် တႃႉသူႁဵတ်းၶီႈၶႃႈပိူၼ်ႈၼႆႉ တႃႉသူႁူမ်ႈမိုဝ်းၵၼ်ၼႆႉ ၶႄႉၵင်ႈပေႃႈမႄႈၵူၼ်းမိူင်း ၶႄႉၵင်ႈၽႅၼ်ႇလိၼ်ဝၢၼ်ႈမိူင်း တူၼ်ၵဝ်ႇလူး ၼႆႉ ၶႃႈဝႃႈတႄႉ ႁႃႉ ဝၼ်းမိူဝ်ႈၼႆႉ ၵၢၼ်လႅၵ်ႈလၢႆႈ ၽၢႆႇ SSPP တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဝၢၼ်ႈႁၢမ်းၼႆႉတႄႉ ၵႂႃႇၸႂ်ယႂ်ႇတၢင်ႇၸၢဝ်းၶိူဝ်း ၵႂႃႇၸႂ်ယႂ်ႇတၢင်ႇၸၢဝ်းၶိူဝ်းၼႆႉၼႆ မၼ်းၵိုတ်းထၢင်ႇဝႃႈ တၢင်ႇၸၢဝ်းၶိူဝ်းတေႁဵတ်းပဵၼ်တႆး မၼ်းတႄႉ မၼ်းယုမ်ႇတူဝ်မၼ်းၸႃႉ မၼ်းယုမ်ႇယမ်တူဝ်ၸဝ်ႈၵဝ်ႇမၼ်းလီ ဢၼ်ၵူၼ်းမိူင်းလႆႈၵိၼ်ၸွမ်းၸိူဝ်းၼႆႉၵေႃႈ သမ်ႉယုမ်ႇၸႂ်ၶဝ် ၼႃႇ ၵေႃႈလီယူႇ။ ၵဝ်ၶႃႈၽႅၼ်ၵၢၼ် ၵဝ်ၶႃႈတူၺ်းၸွမ်း ၵဵမ်းၵၢၼ်မိူင်းတႆးႁဝ်းႁဵတ်းၼႆႉ မၼ်းပဵၼ်ပႃႇတီႇဝၢၼ်ႈႁၢမ်းပႅတ်ႈယဝ်ႉ ၼႃႇ။ မိူဝ်ႈလဵဝ်ၼႆႉ သင်ၶႃႇရႁၢၼ်း ဢၼ်တီႈလႆႈထႆႇ ၵျွင်းၵုၼ်ၼႃး ႁူဝ်ၼႃးႁၢင်ၼႃး ၸိူဝ်းၼႆႉၼႆႉၵေႃႈ ၶဝ်မႃးယဵပ်ႇယမ်ႉၼႂ်းၵျွင်းလႄႈ မႂ်းယဵပ်ႇ မႂ်းၸဝ်ႈယႃႇပေလၢတ်ႈဢဝ်ၵၼ်မႃးတႄႉ။ ပေႃးၵဝ်ၶႃႈပဵၼ်ၵူၼ်းမိူင်း ၵဝ်ၶႃႈပဵၼ်ၵူၼ်းမိူင်း ဝၼ်းမိူဝ်ႈၼႆႉ ၵဝ်ၶႃႈတေသၼ်ႇၶတ်းၼႃႇ။ မႂ်းဝုၼ်ႇၸဝ်ႈဝုၼ်ႇၸၢင်းၸဝ်ႈသြႃႇၵေႃႈယဝ်ႉ ပေႃးဝႃႈမႂ်းဢမ်ႇႁဵတ်း ဢမ်ႇၸွမ်းတြႃး ပေႃးၼႆတႄႉ မႂ်းတိုၵ်ႉၵႂႃႇပဵၼ်ၸႂ်ၽူႈမိူၵ်ႈလိူင်ႈၼႆ ပိူၼ်ႈမႃးယဵပ်ႇၼိူဝ်ၵျွင်းၼႆႉ မႂ်းတေ ပိူၼ်ႈၸႂ်ႉမႂ်းလၢတ်ႈၶေႃႈလႂ် မႂ်းၵေႃႈလႆႈလၢတ်ႈၸိူင်ႉၼၼ်ၼႃႇ။ ၶႃႈတေ မၼ်းတိုၼ်းလႆႈၶႃႈၼႃႇ။ ၶႃႈဢမ်ႇပုၼ်ႈၽွၼ်း တေဢမ်ႇဢဝ်လူင်းၶၢဝ်ႇလႄႈ တၢႆလၢႆလၢႆၵေႃႈ ယွၼ်ႉလွင်ႈၶွင်မၼ်းၶႃႈ ၼႃႇ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈ ႁဝ်းၶႃႈလူဝ်ႇလႆႈယူႇၽၢႆႇဢၼ်တီႈမၼ်းထုၵ်ႇမႅၼ်ႈ တေလႆႈၸွမ်းတြႃးပၵ်းပိူင်ၵၢၼ်မိူင်းၶႃႈ ၼႃႇၶႃႈ။ ဢၼ်ၼႆႉ SSPP မၼ်းၼင်ႈၸွမ်းၸႂ်လူးၼႃႇ ၸွမ်းႁူဝ်ၼႃႈၵူၼႃႈမႂ်းၼႃႇ။ ဢၼ်ၼႆႉ ၶဝ်မႃးလဵပ်ႈႁဵၼ်းၵဵမ်းၵၢၼ်မိူင်း ၶဝ်လၢတ်ႈၸိူင်ႉၼႆ ၸဝ်ႈသြႃႇၶဝ်ၼႆႉ ပိူၼ်ႈဝႃႈ တၵႃႇပၢႆမူတ်းယဝ်ႉလူး။ ၵမ်းၼႆႉ ၸဝ်ႈသြႃႇၶိုၼ်းမႃးပႅၼ်ႇၶိုၼ်း ဢၼ်ၼၼ်ႉၼႆႉ လႆႈ ပေႃးလၢတ်ႈၵႂႃႇ တေလႆႈၶိုၼ်ႈလႆႈဝႆႉ လၢတ်ႈၵႂႃႇၵေႃႈ ၶိုဝ်းဝႃႈလၢတ်ႈယဝ်ႉ ၵႄႈၶႆပၼ်ႁႃၼႆႉ ၶိုဝ်းဝႃႈ ပေႃးၵႄႈၶႆၶိုၼ်း ၶိုဝ်းဝႃႈ ဢဝ်တူဝ်လွတ်ႈဝႆႉ မၼ်းၸႂ်ႈၼႆႉ မိူဝ်ႈလဵဝ်ၼႆႉ ပေႃႈမႄႈၵူၼ်းမိူင်းသင်ႇၶႃႇယႁၢၼ်းၼႆႉ တူၵ်းၼႂ်းလွၵ်းၵဵမ်းၵၢၼ်မိူင်း ပိူၼ်ႈပေႉၵိၼ်လူလႃႈတၢႆ ၵူႈပီၵူႈလိူၼ်ၼႆႉ ၵဝ်ၶႃႈယူႇတီႈၼႆႈ ၶဝ်တၵ်ႉသဵင် ႁတ်းလၢတ်ႈ ႁတ်းဢုပ်ႇ ႁတ်းလၢတ်ႈၼႃႇ ပိုၼ်ၼႃႈပိုၼ်တႃဝၼ်းမိူဝ်ႈၼႆႉၼႃႇ ၵဝ်ၶႃႈၸႂ်ႁတ်း ႁတ်းပိုၼ်ၼႃႈပိုၼ်တႃၶဝ် တင်းလၢႆပီမိူဝ်ႈၼႃႇ သင်ႇၶႃႇယႁၢၼ်းၼႆႉ ႁဵတ်းသင်တေယူႇမွၵ်ႈၼႆႁႃႉ ၶႃႈယွၼ်းထၢမ်လူး ၼႃႇ ပေႃးဝႃႈမီးတၵႃႇ တေၼင်ႈပႂ်ႉယင်း တေၵိၼ်ၶီႈ တေၵိၼ်လူမ်းဝႃႈ ၶႃႈယွၼ်းထၢမ်မၼ်းလူး။ ၵႂႃႇယူႇၽၢႆႇပိူၼ်ႈၼႆႉ ၵႂႃႇလၢတ်ႈၵႂၢမ်းၼႆႉဝႃႈ ၸိူဝ်းၼႆႉ ပေႃးဢမ်ႇၸႂ်ႈလွင်ႈတႄႉ သူၸဝ်ႈတေမႃးထၢႆႇလူင်း ႁဵတ်းၼႄၼိူဝ်ၵမ်ႇၽႃႇယင်း ဝၼ်းမိူဝ်ႈၼႆႉၼႃႇ ၼၵ်ႉၵၢၼ်မိူင်းၼႆႉ ၵွပ်ႈပိူဝ်ႈၼၼ်လႄႈ ၵဵမ်းၵၢၼ်မိူင်းၼႆႉ သူတူၵ်းလွၵ်းပၼ်မူတ်းဢႃႈ။ ပေႃးဝႃႈ သင်ႇၶႃႇယႃႇၼႆႉ လၢတ်ႈၵႂႃႇ လၢႆႉသူတ်းယဝ်ႉ တေႃႇၼႃႈၵူၼ်းမိူင်း တင်းၵမ်ႇၽႃႇ တင်းဝၢၼ်ႈတင်းမိူင်း 50 ၵီႈဝဵင်း ၼႂ်းမိူင်းတႆးပတ်းပိုၼ်ႉၼႆႉ တေလႆႈႁူႉ တေလႆႈငိၼ်းဢႃႈ။ ပွၵ်ႈလႂ် ဝၢၼ်ႈလႂ် ဝဵင်းလႂ် မီးလွင်ႈတုမ်ႉတိူဝ်ႉ ပၼ်ႁႃသင် ၶိုၼ်းမႃးၵႄႈၶႆပၼ်ႁႃမၼ်း ထီႉလင်ၼႆႉ မီးပရယူတ်ႇသင်။ ယႃႇပေၵႄႈၶႆပၼ်ႁႃမၼ်း။ ထႆႇယဝ်ႉၵေႃႈ လူဝ်ႇလႆႈဢဝ်တူဝ်လွတ်ႈဝႆႉ ၼႆၵၼ်ၼႃႇ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းတႆးၼႆႉ ဢၼ်တႆးႁဝ်းဢမ်ႇၶိုၼ်ႈယႂ်ႇ ဢၼ်တႆးႁဝ်းဢမ်ႇၶိုၼ်ႈၵၢပ်ႈ ဢၼ်တႆးႁဝ်းပဵၼ်ၸိူင်ႉၼႆ ၵူႈဝၼ်းၵူႈဝၼ်းၼႆႉ ယွၼ်ႉပိူဝ်ႈသင်။ ဝၼ်းမိူဝ်ႈၼႆႉ ၵဝ်ၶႃႈယၢမ်ႈၸၢင်ႈတေယွၼ်းသပ်းလႅင်းၼႄၼႃႇ။ တႆးႁဝ်းဢမ်ႇၶိုၼ်ႈယႂ်ႇၼႆႉ ၼိုင်ႈ ပေႃးဝႃႈတႆးႁဝ်း တပ်ႉသိုၵ်းတႆးႁဝ်းၽွမ်ႉၵၼ် မိူဝ်ႈလႂ်ၵေႃႈ တၢင်ႇၸၢဝ်းၶိူဝ်း ၶိူဝ်းဢွၼ်ႇ ၶိူဝ်းဢဵတ်း ပိူၼ်ႈဝၼ်း ပိူၼ်ႈၵူဝ်ဢမ်ႇၶိုၼ်ႈယႂ်ႇ ၵူဝ်ဝၢၼ်ႈမိူင်းပိူၼ်ႈၶိုတ်းၵၢပ်ႈ ပိူၼ်ႈယႃႉတႆးႁဝ်းၼႆႉ ပိူၼ်ႈဢီးတမ်ၵူၼ်းတႆးႁဝ်းၼႆႉ ၶႄႇတႆးၽိတ်းၵၼ်ထႅင်ႈ။ ၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပဵၼ်တပ်ႉသိုၵ်းတႆး၊ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး လွတ်ႈလႅဝ်း RCSS ၵေႃႈပဵၼ်တႆး။ ဝၼ်းမိူဝ်ႈၼႆႉၼႆႉ တၢင်ႇၸၢဝ်းၶိူဝ်းၼႆႉ ယူႇတၢင်းလင်မႃးၼႆႉ ဢဝ်ၵူၼ်းလၢတ်ႈ ဢၼ်ၼၼ်ႉ ဢဝ်ငိုၼ်းမွၼ်းႁဵတ်းၵႅင်ႈ ႁႃငိုၼ်းလႆႈႁဵတ်းၵႅင်ႈ ပဵၼ်လပ်းပႃးၼႆႉ ဢဝ်ငိုၼ်းမွၼ်းတီႈၼၼ်ႈတီႈၼႆႈ ႁဵတ်းၸွမ်းတႆးၼႆႉ တွၼ်ႈတႃႇတေလႆႈမိူင်းတႆး ပဵၼ်မိူင်းၶဝ်ၼၼ်ႉ ၶဝ်ၽႅၼ်ၵၢၼ်ၵူႈၸိူဝ်ႉၵူႈလွင်ႈဢႃႈ တၢင်ႇၸၢဝ်းၶိူဝ်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈတႆးႁဝ်းၼႆႉ ထုၵ်ႇလႆႈၶိုၼ်ႈယႂ်ႇယဝ်ႉ။ ပေႃးဝႃႈတပ်ႉသိုၵ်းတႆး သွင်မူႇသွင်ၸုမ်း ၽွမ်ႉၵၼ်ၼႆ မိူၼ်လႂ်မိူၼ်ၼၼ်ၼႆႉ ၵူႈၸၢဝ်းၶိူဝ်းၼႆႉ လၢတ်ႈၶေႃႈလဵဝ်ၵေႃႈဢမ်ႇလႆႈဢႃႈ။ ယွၼ်ႉပိူဝ်ႈၼၼ် ၶဝ်ၵူဝ် ၶဝ်သၼ်ႇၶတ်းလႆႈ ၶဝ်သၼ်ႇၶတ်းတိၵ်းတိၵ်း တွၼ်ႈတႃႇတႆးႁဝ်းတေၶိုၼ်ႈယႂ်ႇၼၼ်ႉ ၼႂ်းဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႄၼႃႈ။ ၶဝ်ၵူဝ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်း RCSS ၶွင်ႇသီႇၶိုၼ်းၸိုင်ႈတႆး ပဵၼ်ဢၼ်လဵဝ်ၵၼ်ယဝ်ႉၵေႃႈ မႆႈတၢင်ႇၸၢဝ်းၶိူဝ်းယႃႉ ယႃႉယဝ်ႉယႃႉထႅင်ႈ။ ဢၼ်ၼႆႉ ၶႃႈလၢတ်ႈမႃးလၢႆၵမ်းဢႃႈ။ ယႃႉတႆးႁဝ်း ႁဵတ်းႁႂ်ႈတႆးၼႆႉ ယႃႇႁႂ်ႈလႆႈမၼ်းပဵၼ်တႆး ယႃႇႁႂ်ႈတႆးႁဝ်းယုမ်ႇယမ်ၼိူဝ်ၵၼ် ႁႂ်ႈတႆးတႅၵ်ႇၵၼ် ႁႂ်ႈတႆးၽိတ်းၵၼ် ႁႂ်ႈတႆးမေႃးၵၼ် ႁႂ်ႈတႆးယႃႇပေထွမ်ႇၵႂၢမ်းၵၼ် ႁဵတ်းႁႂ်ႈတႆးၼႆႉယူႇလႆႈ ႁဵတ်းႁႂ်ႈၵူၼ်းမိူင်းၼႆႉယူႇယၢပ်ႇၵိၼ်းၸႂ် ႁဵတ်းႁႂ်ႈတပ်ႉသိုၵ်းၼႆႉၶဝ်ႈၸႂ်ၵၼ်လႆႈ ၼႆႉ တၢင်ႇၸၢဝ်းၶိူဝ်းၼႆႉ ၶိူဝ်းဢွၼ်ႇၶိူဝ်းဢိတ်းၼႆႉ တႆးႁဝ်းၼႆႉ ၶဝ်မႃးလဵပ်ႈႁဵၼ်းၵဵမ်းၵၢၼ်မိူင်း ၽူႈယႂ်ႇၵူၼ်းလူင် တပ်ႉသိုၵ်းသွင်မူႇသွင်ၸုမ်းၼႆႉ ၶဝ်ဝႃႈ ဢူဝ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးၼႆႉလႄႈ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး တူဝ်လီၶဝ်ႈၸႂ်ၵၼ်ၼႃႇ။ ဝၼ်းမိူဝ်ႈၼႆႉ ပိူၼ်ႈလဵၼ်ႈၵူၼ်းႁဝ်းၼႆႉ ဢလူဝ်း ၽၢႆႇၶူဝ်းလၢႆးၼႆႉ ၽၢႆႇၶွင်ႇသီႇၶိုၼ်းၸိုင်ႈတႆးၼႆႉ ၶဝ်ႈၸႂ်ယူႇ လၵ်းၵၢၼ်မိူင်း ၵူၺ်းၵႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးသမ်ႉ ၺႃးပိူၼ်ႈသမ်ႉၵူၼ်းၼႆႉ ဢဝ်ၶွၼ်ႉယွၵ်ႇ ၶွၼ်ႉတမ် ၶွၼ်ႉထႅမ် ၶွၼ်ႉပေႃႉၼၼ်ႉၼႃႇၼႆႉ မိပ်ႇငႅၼ်းၼၼ်ႉၼႃႇၼေႃႈ။ ၸင်ႇဝႃႈ တႆးဢမ်ႇၶိုတ်းၵၢပ်ႈ ႁဵတ်းသင်လႄႈဝႃႈၼၼ် ၼိုင်ႈ ဝႃႈ ဢမ်ႇပၼ်တႆးႁဝ်းၽွမ်ႉၵၼ်လႆႈ။ သွင် တီႈ TNLA၊ သၢမ် မၢၼ်ႈ ၵႃႇမလ ဢမ်ႇႁႂ်ႈ ႁဵတ်းႁႂ်ႈတႆးႁဝ်းၼႆႉ ၼင်ႇႁိုဝ်တႆး ဢဵၼ်ႁႅင်းတႆးတေဢမ်ႇမီးၼၼ်ႉ ၼင်ႇႁိုဝ်တႆးႁဝ်းတေဢမ်ႇၽွမ်ႉၵၼ်လႆႈၼႆ ဝၼ်းမိူဝ်ႈၼႆႉ ၶဝ်ၽႅၼ်ၵၢၼ်ၵူႈပၢႆးပၢႆး။ ၵွပ်ႈပိူဝ်ႈၼၼ် ၸင်ႇဝႃႈ တႆးၼႆႉ ႁဝ်းမီးဝၢၼ်ႈမီးမိူင်း ႁဝ်းၵူဝ်ၽႂ်ဢႃႈ။ မိူင်းႁဝ်းၼႆႉ ၼမ်ႉလိၼ်ႁိၼ်ၽႃၶွင်ႁဝ်းၼႆႉ ႁဝ်းၵူဝ်ၽႂ်ဢႃႈ။ ၵႂႃႇထွမ်ႇၵႂၢမ်းတၢင်ႇၸၢဝ်းၶိူဝ်းၼႆႉ ၵဝ်ၶႃႈပဵၼ်ၸဝ်ႈၶိူဝ်းၼႃႇ ၵဝ်ၶႃႈတေလႆႈထွမ်ႇၵူၼ်းၵႂၢမ်းၼွၵ်ႈၶိူဝ်းၼႃႇ။ ၶႂ်ႈလၢတ်ႈ ၶႃႈၶႂ်ႈလၢတ်ႈမူတ်းၼႆၵူၺ်း။ မၼ်းပဵၼ်ၸိူင်ႉၼႆ ၸဝ်ႈဝႃႈ ၶႃႈဢမ်ႇသူၼ်ၸႂ်ဢႃႈ ဝႃႉတပႅတ်ႈ ဝႃႉ မိူင်းဝႃႉဢမ်ႇၸႂ်ႈ မိူင်းမၢၼ်ႈဢမ်ႇၸႂ်ႈ မိူင်းတႆးၼႆႉ မိူင်းတႆးၵွၼ်းၶေႃ ဢၼ်တေလႆႈႁဵတ်းမိူင်းတႆးၵွၼ်းၶေႃ။ ပေႃးဝႃႈတႆးဢမ်ႇၶတ်းၸႂ် ပေႃးတပ်ႉသိုၵ်းတႆးၼႆႉ တိုၼ်းငိူဝ်ႈလႄႈ ယူႇပႃႈတႂ်ႈပိူၼ်ႈၼႆႉ ပၢၼ်သိုပ်ႇပၢၼ် တၢႆသိုပ်ႇတၢႆထႅင်ႈ တၢႆၵိူတ်ႇတၢႆၵိူတ်ႇ တိုၼ်းယူႇၵႃႈ ယူႇပႃႈတႂ်ႈမၢၼ်ႈၼႆႉ ၼႃႈ ၸွင်ႇၸႂ်ႈဢႃႈ။ ၵဵမ်းၵၢၼ်မိူင်းမၼ်း မၼ်းပၵ်းတႃတူၺ်း ဢၼ်ပိူၼ်ႈယႃႉတႆး တႆးတေဢမ်ႇၽွမ်ႉၵၼ်လႆႈ ယွၼ်ႉပိူဝ်ႈသင် တႆးဢမ်ႇၽွမ်ႉၵၼ်လႆႈ ဝႃႉ ၼႆႉယူႇၼႂ်းၵႄႈၵၢင်မၼ်း။ သွင် မၢၼ်ႈ ၼမ်ႇပၢတ်ႈၼိုင်ႈ မၢၼ်ႈ၊ သွင် ၼမ်ႇပၢတ်ႈဝႃႉ၊ သၢမ် ၶိူဝ်းဢွၼ်ႇၶိူဝ်း ယူႇၼႂ်းဝူင်ႈၵၢင်မၼ်းၼႆႉ ၸႄႈၵဝ်တႆးႁဝ်း ႁိုဝ်တႆးႁဝ်းၼႆႉ မီးႁႅင်း။ ပေႃးဝႃႈတႆးႁဝ်းမီးႁႅင်း ၶိုၼ်ႈယႂ်ႇၶိုၼ်ႈမႃး ဝႃႈတပ်ႉသိုၵ်းတႆးႁဝ်းၼႆႉ ၽွမ်ႉၵၼ်မႃး ပေႃးၼႆတႄႉ ၽႂ်ဢမ်ႇယႃႉလႆႈ ဢမူၺ်ႇငိုၼ်းၶမ်းသူမ်ပတ်ႉ ၼႂ်းမိူင်းတႆးဝၢၼ်ႈပိုၼ်းၼႆႉ ၽႂ်ဢမ်ႇဢဝ်လႆႈ ဢမ်ႇမီးပုၼ်ႈၽွၼ်း တွၼ်ႈတႃႇတေဢဝ်လႆႈ ဢမူၺ်ႇငိုၼ်းၶမ်း ၵူႈလၢႆးလၢႆး ၵူႈပၢႆးပၢႆး ၼႂ်းမိူင်းတႆးဝၢၼ်ႈပိုၼ်းၼႆႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ဝၼ်းမိူဝ်ႈၼႆႉ ၶဝ်သၼ်ၶတ်း မိူဝ်ႈၶဝ်ပႆႇလႆႈ ၶဝ်ပႆႇလႆႈဢုပ်ႉပိူင်ႇမိူင်းတႆး ၶဝ်ယူႇၸွမ်းၽိတ်ႈမၼ်း။ မိူဝ်ႈလဵဝ်ၼႆႉ ၶဝ်ၵဝ်းတပ်ႉသိုၵ်းတႆးႁဝ်း တင်းသူၼ်ႇမူႇသူၼ်ႇၸုမ်းၼႆႉ ၸင်ႇဝႃႈ တႆးၼႆႉ ငိူဝ်ႈၵၢင်ပႅတ်ႈယဝ်ႉ တပ်ႉသိုၵ်းတႆးၼႆႉ။ ဢၼ်ၼႆႉ ၶႃႈၶႂ်ႈတပ်ႉသိုၵ်းတႆးႁဝ်းၼႆႉ ပွင်ႇၸႂ်ဝႃႈ ၵၢၼ်ဝၼ်းမိူဝ်ႈၼႆႉ တၢင်ႇၸၢဝ်းၶိူဝ်းၼႆႉ ၽႅၼ်ၵၢၼ်သင်ၼိူဝ်တပ်ႉသိုၵ်းတႆး၊ ႁဵတ်းသင်လႄႈ တပ်ႉသိုၵ်းတႆးႁဝ်းၼႆႉ တိုၵ်ႉလႆႈယွၼ်းၵိၼ်ၵူၼ်းမိူင်း၊ ႁဵတ်းသင်လႄႈ တပ်ႉသိုၵ်းတႆးႁဝ်းၼႆႉ တိုၵ်ႉလႆႈ တိုၵ်ႉမီးပၼ်ႁႃ ၶွင်ႉၶမ် လွင်ႈၵၢၼ်သိုဝ်ႉ ၵၢၼ်ၵိၼ် ၵၢၼ်ယူႇ ၵၢၼ်သဝ်း လွင်ႈလုၵ်ႈၼွင်ႉတပႄး ၵူႈပၢႆးပၢႆး ၵူႈလၢႆးလၢႆး ယွၼ်ႉပိူဝ်ႈဝႃႈ မၼ်းတိုၵ်ႉယူႇပႃႈတႂ်ႈၶွင် ဢၢႆႈတၢင်ႇၸၢဝ်းၶိူဝ်းပႅတ်ႈၼၼ်ႉၼႃႇ။ ဢၢႆႈတၢင်ႇၸၢဝ်းၶိူဝ်းၼႆႉ တိုၵ်ႉၵဝ်းတႆးႁဝ်းၼႆႉ ႁိုဝ်တႆးတေဢမ်ႇၽွမ်ႉၵၼ်ၼႆ မၼ်းမီးမႃးၼင်ႇၼႆ။ ပေႃးတႆးၽွမ်ႉၵၼ်ၼေႃႈ ပေႃးတႆးႁၵ်ႉၵၼ် ပေႃးတႆးပဵၼ်ဢၼ်ၼိုင်ႈ ၼမ်ႉၼိုင်ႈၸႂ်လဵဝ်ၵၼ်မႃး ပေႃးၼႆတႄႉ ဝႃႉၼႆႉ ပလွင်ၼႆႉ ၶႄႇၶႃႈၼႆႉ ယူႇၼႂ်းမိူင်းတႆးၼႆႉ ၸႃႉပဵၼ်တပ်ႉသိုၵ်းၵွၼ်ႇၼၼ်ႉလႄႈ ၶဝ်တေဢမ်ႇမီးဝႃႈ ဢမ်ႇမီးပုၼ်ႈၽွၼ်း တွၼ်ႈတႃႇတေႁႃလဵင်ႉတပ်ႉသိုၵ်းၶဝ်ၶိုၼ်းၼၼ်ႉၼႃႇ။ ၼႆႉ တပ်ႉသိုၵ်းတႆးႁဝ်းၼႆႉ လူဝ်ႇလႆႈပွင်ႇၸႂ်ၶဝ်ၼႆႉ ၶဝ်ၶႂ်ႈမီးဢမ်းၼၢတ်ႈ ႁိုဝ်တပ်ႉသိုၵ်းတႆးႁဝ်း။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ၶႃႈယွၼ်းတပ်ႉ တႅပ်းတတ်းဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇလူဝ်ႇသူၼ်ၸႂ် ၽႂ်သၼ်ၶတ်း လွင်ႈၵၢၼ်ၼႂ်းမိူင်းတႆး ၵၢၼ်တီႈမိူင်းတႆး တႆးႁဝ်းၼႆႉ လူဝ်ႇလႆႈႁၵ်ႉႁွမ်ပႅင်းဝႆႉ တွၼ်ႈတႃႇမိူဝ်းၼႃႈ တွၼ်ႈတႃႇတူင်ႇဝူင်းၵူၼ်း တွၼ်ႈတႃႇလုၵ်ႈလၢၼ်တႆး ပၢၼ်သိုပ်ႇပၢၼ် လႄႈ တေလႆႈႁဵတ်း ၽႂ်မႃးယႃႉ တူၼ်ႈမႆႉတူၼ်ႈတွၵ်ႇ ၽႂ်မႃးတပ်း တူၼ်ႈမႆႉတူၼ်ႈတွၵ်ႇ တီႈလႂ်တီႈၼၼ်ႈ တပ်ႉသိုၵ်း ဢမ်ႇၸွမ်းတြႃး ဢမ်ႇၸွမ်းပၵ်းပိူင် ဢၼ်ၸၵ်းၵႃႈၸိူဝ်းၼႆႉ တၢင်ႇၸၢဝ်းၶိူဝ်းၼႆႉ ၶဝ်ၶႃႈဢမ်ႇပၼ်ဢၶႂၢင်ႉ ၶႃႈယွၼ်းၽၢၵ်ႇထိုင် လႄႈ လၢတ်ႈၶေႃႈၵႂၢမ်း ပုင်ႇထိုင်သူၸဝ်ႈ မိူဝ်ႈၼႆႉၵူၺ်း။ ၶႃႈယႃႇၸႃႉ ယွၼ်းၽၢၵ်ႇထိုင် ၽူႈယႂ်ႇၵူၼ်းလူင် လႄႈ သင်ႇၶႃႇရႁၢၼ်း ၵူႈပႃးပၢႆး ၵူႈပႃးပႃး လႄႈ ၵူႈၸဝ်ႈၵူႈတူၼ်ၵူႈပႃး ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ တႆးႁဝ်းၼႆႉ ဢမ်ႇၶိုၼ်ႈယႂ်ႇၼႆ ႁဝ်းၼႆႉ ႁဝ်းဢမ်ႇၵႂႃႇယုမ်ႇတၢင်ႇၸၢဝ်းၶိူဝ်းၼႆႉ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း။ မၼ်းငိူဝ်ႈဢႃႈ ႁဝ်းလႅတ်းဢႃႈ ပိူၼ်ႈငိူဝ်ႈဢႃႈ ပိူၼ်ႈငိူဝ်ႈဢႃႈ ပိူၼ်ႈလႅတ်းဢႃႈ ၼၼ်ႉၵေႃႈ ႁဝ်းငိူဝ်ႈဢႃႈ ႁဝ်းလႅတ်းဢႃႈၼႆ ထတ်းသၢင်တူၺ်းၵၼ်လႄႈၼႃႈ။ ဢၼ်တႆးႁဝ်းဢမ်ႇၽွမ်ႉၵၼ်လႆႈ ဢၼ်တႆးႁဝ်းဢမ်ႇႁဵတ်းၵေႃႉၵၼ်လႆႈ ဢၼ်တႆးႁဝ်းဢမ်ႇယူႇၸွမ်းၵၼ်လႆႈ ယွၼ်ႉပိူဝ်ႈသင်။ ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်တႆးႁဝ်းၼႆႉ ၽွမ်ႉၵၼ်မႃး ပေႃးဝႃႈမၼ်းမီးဢဵၼ်ႁႅင်းၶိုၼ်ႈမႃး ယႂ်ႇၶိုၼ်ႈမႃး ပိူၼ်ႈသမ်ႉၵူဝ် တၢင်ႇၸၢဝ်းၶိူဝ်းၸိူဝ်းၼႆႉ ပိူၼ်ႈသမ်ႉၵူဝ်တႆးႁဝ်းၼႆႉ ပေႉပုၼ်ႈပိူၼ်ႈ ႁဵတ်းၼႆၼႆႉ ၸင်ႇဝႃႈ ၶဝ်ၸွမ်းယႃႉၸွမ်းၵဝ်းတႆးႁဝ်းၼၼ်ႉ။ ဢၼ်ဝၼ်းမိူဝ်ႈၼႆႉ တႆးႁဝ်းလႆႈပဵၼ်ၸိူင်ႉၼႆ တီႈတႄႉမၼ်း တပ်ႉသိုၵ်းတႆးၼႆႉ မၼ်းပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႃႇ သမ်ႉတေၵႂႃႇထွမ်ႇၵႂၢမ်းတၢင်ႇၸၢဝ်းၶိူဝ်းသင်။ ငိူဝ်ႈလႅတ်းဢႃႈ ၸင်ႇဝႃႈ ၶႃႈဝႃႈမိူဝ်ႈၵႆႈၼၼ်ႉ ထုၵ်ႇမႅၼ်ႈတႄႉ ပီႈၸၢႆးလၢတ်ႈ ဝႃႉၶဝ် ဢေႃႈ ဢေႃႈၶႃႈ တႄႉၶႃႈၼႃႈ ဝၼ်းမိူဝ်ႈၼႆႉၼႆႉ ဢၼ်တႆးႁဝ်းၼႆႉ ပဵၼ်ၸိူင်ႉၼႆ ဢၼ်တႆးႁဝ်းဢမ်ႇၶိုတ်းၵၢပ်ႈ ဢၼ်တႆးႁဝ်းဢမ်ႇၶိုၼ်ႈယႂ်ႇ ယွၼ်ႉပိူဝ်ႈသင်။ ႁဝ်းမီးဝၢၼ်ႈမီးမိူင်း ႁဵတ်းသင်ပိူၼ်ႈယႃႉပိူၼ်ႈၵဝ်း ဢီႈသင် ပိူၼ်ႈသမ်ႉမီးႁႅင်း ယွၼ်ႉပိူဝ်ႈသင်။ ဢၼ်ၼၼ်ႉၼႆႉ ပိူၼ်ႈၵူဝ်ႁဝ်းတႆးၼႆႉ မီးဢမ်းၼၢတ်ႈၶိုၼ်ႈမႃး၊ ပိူၼ်ႈၵူဝ်တႆးႁဝ်းၼႆႉ ၶိုၼ်ႈယႂ်ႇၶိုၼ်ႈမႃး၊ ပိူၼ်ႈၵူဝ်တႆးႁဝ်းၼႆႉ ဢွင်ႇပေႉ ၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ပိူၼ်ႈယႃႉတႆးႁဝ်းၼႆႉ ၼင်ႇႁိုဝ်ပေႃးတႆးႁဝ်းတေဢမ်ႇၽွမ်ႉၵၼ်လႆႈၼၼ်ႉ ၸင်ႇဝႃႈ ပီႈၼွင်ႉပေႃႈမႄႈၵူၼ်းမိူင်း လူဝ်ႇလႆႈထတ်းသၢင်တူၺ်းၵၼ်ၼႃႈ ၼႂ်းဝၼ်းမိူဝ်ႈၼႆႉ။ ဢီႈသင်တႆးႁဝ်းၽၢၼ်ၼႃႇ၊ ဢီႈသင်တႆးႁဝ်းမီး ၼႂ်းမိူင်းတႆးပတ်းပိုၼ်းၼႆႉ ဢီႈသင်တႆးႁဝ်းၵွတ်ႇၽၢၼ် ဢၼ်လႂ်တႆးႁဝ်းမီး။ ဢီႈသင်တႆးမဵဝ်းလႂ် တႆးႁဝ်းမီးၵူႈမဵဝ်းဢႃႈ တႆးႁဝ်းၼႆႉ ၼေႃႈ။ မိူင်းတႆးႁဝ်းမီး လိၵ်ႈလၢႆးတႆးႁဝ်းမီး ၶူဝ်းၼုင်ႈတၢင်းမႂ်ႇတႆးႁဝ်းမီး ၵႂၢမ်းလၢတ်ႈတႆးႁဝ်းၵေႃႈမီး ႁင်းၵူၺ်း။ ဢမ်ႇလႆႈၵႂႃႇယွၼ်းပိူၼ်ႈ ဢမ်ႇလႆႈၵႂႃႇႁိမ်ပိူၼ်ႈ ဢမ်ႇၸႂ်ႈၶႃႈႁႃႉ။ ဝၼ်းမိူဝ်ႈၼႆႉ ဢၼ်ပိူၼ်ႈတႆးႁဝ်းလႆႈတူၵ်းတႅမ်ႇၼႆႉ ယွၼ်ႉပိူဝ်ႈဝႃႈ ပိူၼ်ႈယႃႉၵဝ်းႁဝ်းၼၼ်ႉၼႃႇ။ ၼႆႉ ၽၢႆႇၼိုင်ႈသမ်ႉ ထွမ်ႇၵႂၢမ်းပိူၼ်ႈၼၼ်ႉၼႃႇ။ ၽၢႆႇၽႂ် ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၼႃႇ။ တႄႉဝႃႈ မၢင်လွင်ႈမၢင်မဵဝ်းၼႆႉ ထုၵ်ႇလီထတ်းသၢင်တူၺ်းၶႃႈ ပီႈၼွင်ႉပေႃႈမႄႈၵူၼ်းမိူင်း။ ၸဝ်ႈၸိုဝ်ႈဝႃႈ တႆးႁဝ်းလႆႈၶိုၼ်ႈယႂ်ႇလႄႈ တပ်ႉသိုၵ်းတႆးႁဝ်း သွင်မူႇသွင်ၸုမ်းၼႆႉ ႁူမ်ႈမိုဝ်းၵၼ်မႃး ၶိုၼ်ႈမႃး ပေႃးၼႆတႄႉ ဢလူဝ်း မိူင်းတႆးၼႆႉ ဢမ်ႇၶႂ်ႈမၼ်းၵွၼ်းၶေႃ တိုၼ်းတေမီးမႃးၶႃႈ၊ ဢမ်ႇၶႂ်ႈမၼ်းၵတ်းယဵၼ် တိုၼ်းတေမီးမႃးၶႃႈ။ ဢၼ်ဝၼ်းမိူဝ်ႈၼႆႉ ပေႃးဝႃႈ ၽူႈယႂ်ႇၵူၼ်းလူင်တႆးႁဝ်း တိုၵ်ႉပဵၼ်ၸိူင်ႉၼႆတႄႉ တိုၵ်ႉထွမ်ႇၵႂၢမ်းပိူၼ်ႈ ဢၼ်ၼၼ်ႉၼႆႉ ပေႃးၼႆတႄႉ မၼ်းလႆႈဢႃႈ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၼႆႉ ဢၼ်ၵူၼ်းမိူင်းမုင်ႈမွင်းၼႆႉ ၵူၼ်းတၢင်းၵမ်ႇၽႃႇ တဵမ်ၼွၵ်ႈမိူင်းၼႂ်းမိူင်း မုင်ႈမွင်းၶဝ်ၸဝ်ႈဝႆႉ ၼၼ်ႉၼႃႇ။ ၼၵ်ႉၵၢၼ်မိူင်း ဢုပတေႇ ၵဵမ်းၵၢၼ်မိူင်းၸိူဝ်းၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်းတူၺ်း။ ပေႃးဝႃႈ ၽၢႆႇၼိုင်ႈၼေႃႈ ၽၢႆႇၼိုင်ႈသမ်ႉ လႆႈၵိၼ်ငိုၼ်းပိူၼ်ႈ လႆႈၵိၼ်ၼမ် မႂ်းယႃႇပေယုင်ႈၸွမ်း၊ ပေႃးမႂ်းတၢႆၵႂႃႇၵေႃႈ မႂ်းဢမ်ႇလႆႈသင်။ ၼၼ်ႉၼႆႉ ပိူၼ်ႈဢဝ်ငိုၼ်းၽတ်ႉပၼ်ႁူဝ်မၼ်းၵေႃႈယဝ်ႉၼႃႇ၊ မၼ်းၵေႃႈယုပ်ႈယွမ်းၸႂ်မၼ်း၊ ပိူၼ်ႈသၢင်ႈတၢင်းမၼ်း ပိူၼ်ႈႁေႃးတြႃးပၼ်မၼ်းယဝ်ႉၼႃႇ။ ၼႆႉ ၽူႈယႂ်ႇၵူၼ်းလူင်တႆးၼႆႉ မၼ်းၵေႃႈပဵၼ်ၸိူင်ႉၼၼ် မၢင်ၵေႃႉၼႃႇ။ ၼႆႉၸင်ႇဝႃႈ ႁဝ်းၶႃႈၼႆႉ ထုၵ်ႇလီဝူၼ်ႉဝႃႈ ႁဝ်းၶႃႈၼႆႉ ငိုၼ်းၶမ်းၼႆႉ ၵဝ်ၶႃႈဢမ်ႇတွင်ႈမႃးမိူဝ်း ဢမ်ႇတွင်ႈလူဝ်ႇငိုၼ်းမႂ်းမႃးပၼ်ၵဝ်ၶႃႈၼႆ။ ၵဝ်ၶႃႈႁဵတ်းလႆႈ ၵဝ်ၶႃႈႁႃလႆႈ မၼ်းပဵၼ်မိူင်းၵဝ်ၶႃႈၼႆႉ ၵဝ်ၶႃႈမီးပုၼ်ႈၽွၼ်း ဢုပ်ႉပိူင်ႇၽႅၼ်ႇလိၼ်ဝၢၼ်ႈမိူင်းၼႆႉ ၵေႃႈဢမ်ႇတွင်ႈၵၢၼ်ငိုၼ်းမႂ်း၊ မႂ်းၶႂ်ႈပဵၼ်တၢင်ႇၸၢဝ်းၶိူဝ်းၵေႃႈလႆႈၵေႃႈယဝ်ႉ၊ ၵဝ်ၶႃႈဢမ်ႇတွင်ႈၵၢၼ်။ မၼ်းလူဝ်ႇပဵၼ်ၸိူင်ႉၼႆ ၽူႈယႂ်ႇၵူၼ်းလူင်တႆးၼႆႉ လူဝ်ႇလႆႈလႅတ်းလွတ်ႈလႅဝ်းလႅဝ်း။ မၼ်းလူဝ်ႇပဵၼ်ၸိူင်ႉၼႆ၊ လူဝ်ႇထွမ်ႇၵႂၢမ်းၽႂ်၊ လူဝ်ႇလႆႈႁဵတ်းၵၢၼ်မိူင်း၊ လူဝ်ႇလႆႈႁဵတ်းတွၼ်ႈတႃႇၵူၼ်းမိူင်း၊ လူဝ်ႇလႆႈႁဵတ်းတွၼ်ႈတႃႇၼေႃႇတႅၼ်းၶိူဝ်းတႆး တွၼ်ႈတႃႇလုၵ်ႈလၢၼ်တႆး။ ဢၼ်ၼႆႉ ပေႃးႁဵတ်းတွၼ်ႈတႃႇလုၵ်ႈလၢၼ်တႆး တွၼ်ႈတႃႇ မိူဝ်းၼႃႈၼႆႉ မၼ်းတေပဵၼ်ၵူၼ်းၵိုၵ်းပိုၼ်းၵမ်ႇၽႃႇၵႂႃႇမိူဝ်းၼႃႈ။ လုၵ်ႈလၢၼ်တႆးႁဝ်းၵေႃႈ ပေႃးဝႃႈ ၽူႈယႂ်ႇၵူၼ်းလူင်တႆးလႆႈႁဵတ်းသင်ႇသွၼ် ဢီႈသင်လၢႆလၢႆဝႆႉ တွၼ်ႈတႃႇတႆး တွၼ်ႈတႃႇတူဝ်ၵူၼ်း တွၼ်ႈတႃႇလဵပ်ႈႁဵၼ်းၵၢၼ် ဢၼ်ၼၼ်ႉၼႆႉ တွၼ်ႈတႃႇပပိၺ်ႇၺႃႇၼႆႉ ပေႃးဝႃႈႁဵတ်းဝႆႉ တွၼ်ႈတႃႇၶဝ်ၼႆႉ ၶဝ်တေၵဵပ်းဝႆႉ ၵဵပ်းဝႆႉ တေလႆႈၵဵပ်းၸႂ်ႉၵႂႃႇ တွၼ်ႈတႃႇၸၢတ်ႈပၢၼ်မိူဝ်းၼႃႈ တွၼ်ႈတႃႇၼႂ်းၽႅၼ်ႇလိၼ်ဝၢၼ်ႈမိူင်းတႆးၼႆႉ မၼ်းတေလႆႈမီးမႃးၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈၼႃႇ။ ဢၼ်ၼႆႉပၼ်ႁႃမၼ်း ပၼ်ႁႃတႆးၼႆႉ မၼ်းၸုတ်ႈဢွၼ်ႇမၼ်းယူႇတီႈလႂ်။ ၸုတ်ႈဢွၼ်ႇတီႈမၼ်းယၢမ်ႈတီႈသုတ်းဢႃႈ တီႈမၼ်းယၢမ်ႈတီႈသုတ်းဢႃႈ တီႈမၼ်းတိုၵ်ႉၸႂ်ၼႃႇ မၼ်းယူႇတီႈလႂ်။ မၼ်းတွင်ႈပၢၼ်ႇ ပေႃးမၼ်းလူဝ်ႇငိုၼ်းမႃးၼႆ မၼ်းၵႂႃႇယွၼ်းပိူၼ်ႈၼႃႇ။ ၼႆႉ တပ်ႉသိုၵ်းၽႂ် ဢၼ်ၼႆႉယွၼ်းထၢမ်လူး။ မင်္ဂလာပါခင်ဗျာနော်။ ပါလို့ ကျွန်တော်တို့ ကြည့်နေ မတွေ့ဘူးနော်။ ခဏ ခဏ ကျွန်တော်တို့ ကြည့်တယ်နော်။ ၵႂၢမ်းမႃးၼႆႉ ၶႃႈဢမ်ႇပေႃးၶႂ်ႈလၢတ်ႈဝႆႉ ၼေႃႈ။ ပေႃးၶႂ်ႈလၢတ်ႈၵႂၢမ်းမၢၼ်ႈၵေႃႈ လႆႈလႃႇပႃးမၢၼ်ႈထႅင်ႈ ဢမ်ႇၶႅမ်ႉၼႃႇ ၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီလဵပ်ႈႁဵၼ်းတူၺ်း ဢၼ်တႆးႁဝ်းလႆႈပဵၼ်ၸိူင်ႉၼႆၼႆႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸုင်ဝူင်းၵူၼ်း ၵၢၼ်ၸိူဝ်ႉၶိူဝ်း ၵၢၼ်သႃႇသၼႃႇ ဢမ်ႇၶိုတ်းၵၢပ်ႈ ဝၢၼ်ႈမိူင်းႁဝ်းမီးႁဵတ်းသင် ႁဝ်းဢမ်ႇပူၵ်းပွင်လႆႈ ႁဝ်းဢမ်ႇမီးၸႂ် ႁဝ်းဢမ်ႇၸႂ်ႈတႆးဢၼ်ၼႆႉ ႁဝ်းၵေႃႈပဵၼ်တႆးယူႇ ၵူၺ်းၵႃႈ ႁဵတ်းသင်ႁဝ်းဢမ်ႇႁဵတ်းလႆႈလႄႈ။ တႆးႁဝ်းၼႆႉ မီးၼမ်တႄႉၼမ်မႃး ၼမ်မႃး ၼႃႇ ၼမ်ပေႃးလူၼ်ႉပေႃးလိူဝ် မီးၵူႈဝၢၼ်ႈၵူႈမိူင်းဢႃႈ မိူင်းဢင်းၵိတ်ႉ မိူင်းၵျႃႇပၢၼ်ႇ မီးၵူႈတီႈဢႃႈ တႆးၼႆႉ လႅတ်းသႅဝ်းယူႇ ႁၵ်ႉၽႂ်မၼ်းယူႇ ၵူၺ်းၵႃႈ တွၼ်ႈတႃႇတေ ၸွႆႈၸိူဝ်ႉၶိူဝ်း တူဝ်ဝူင်းၵူၼ်း ၽႅၼ်ႇလိၼ်ဝၢၼ်ႈမိူင်း တူဝ်ၵဝ်ႇၼၼ်ႉ တေႁဵတ်းႁိုဝ် ၼႃႇ ၼႆႉၼႃႇ။ ဢၢႆႈဝၢၼ်ႁၢမ်းၶဝ်ၼႆႉ ငိူဝ်ႈၼႃႇ မႅၼ်ႈဢေႃႈ။ တႄႇဝႃႈ ငိူဝ်ႈၵေႃႈ ပေႃးမႃးထတ်းသၢင်တူၺ်း တေဝႃႈငိူဝ်ႈၼႆႁႃႉၼႆ မၼ်းၵေႃႈၼၢႆၼၼ်ႉၼႃႇ။ တေဝႃႈလီၼႆၵေႃႈ မီးၼမ်ႉတွၼ်းသင် တွၼ်ႈတႃႇၵူၼ်းမိူင်း။ တေဝႃႈငိူဝ်ႈၼႆၵေႃႈ သမ်ႉငိူဝ်ႈၵေႃႈ ၼေႃႈ။ တေဝႃႈၶဝ်ငိူဝ်ႈၼႆ ၶဝ်သမ်ႉငိူဝ်ႈၵေႃႈၼႃႇ။ ၶဝ်သမ်ႉယွမ်းႁပ်ႉဝႃႈ ၶဝ်ငိူဝ်ႈၼႆလူး။ ၸင်ႇဝႃႈ ဝၼ်းမိူဝ်ႈၼႆႉ ၸင်ႇဝႃႈ ၶႂ်ႈယွၼ်းသပ်းလႅင်းၼႄဝႃႈ ဝၼ်းမိူဝ်ႈၼႆႉ တႆးႁဝ်းၼႆႉ ထုၵ်ႇလီၶိုၼ်ႈယႂ်ႇၶိုတ်းၵၢပ်ႈဢေႃႈ။ သွင် ၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်း ၸႃႉၸိူဝ်း မီးလုၵ်ႈမီးလၢၼ် ၼႂ်းဝၼ်းမိူဝ်ႈၼႆႉ ဢၼ်မႃးယူႇၼႂ်းမိူင်းၸိုင်ႈထႆး ၽၢင်ႉသတိၵၼ် ၵဵဝ်ႇၵပ်းလွင်ႈပၼ်ႁႃမၼ်း မၼ်းပဵၼ်ၵူၼ်းယႃႉၵူၼ်း ပဵၼ်ၵူၼ်းသႄႉၵူၼ်း ပဵၼ်ၵူၼ်းၵဝ်းၵူၼ်း ၸင်ႇဝႃႈ တႆးၼႆႉ ယူႇၵၼ်လႄႈၵေႃႈဢမ်ႇလႆႈ မၼ်းမီးဝႆႉၶႃႈ။ ႁဝ်းၶႃႈ တိုၵ်ႉတေၽႅၼ်ၵၢၼ် တိုၵ်ႉတေၺွပ်းၵူၼ်းၸိူဝ်းၼၼ်ႉ ဢၼ်ပေႃႈမႄႈၵူၼ်းမိူင်းလႆႈယူႇၼႂ်းမိူင်းထႆးၼႆႉ လွင်ႈႁဵတ်းၵၢၼ် ႁဵတ်းဝတ်း ႁဵတ်းဝတ်းႁဵတ်းဝႂ်ၸိူဝ်းၼႆႉ ႁဵတ်းယူႇ မီးယူႇ။ ဢၼ်တီႈမၼ်းဝႃႈ ၽိတ်းသထၢၼ်ထီႉ ၼႃႈ ၵဝ်ၶႃႈလႆႈလၢတ်ႈပႃးၵႂၢမ်းထႆးထႅင်ႈၼႃႈ ဝၼ်းမိူဝ်ႈၼႆႉ ၼေႃႈ။ Hello, sorry, thank you. สวัสดีครับ วันนี้ผมยอดชายจะขออธิบาย ฝากถึงนายก คุณพิธานะครับ คุณพิธา ขอช่วยแก้ปัญหาหน่อย ที่ตำรวจทหาร ทำงาน แบบว่า หนึ่ง มีนายจ้าง นายจ้างตัวเก่าอยู่ แต่ว่านายจ้างมีงานหลายที่ แต่ว่าไปทำงานที่อื่น ตำรวจทหารไปเห็นเข้า บอกว่ามันผิดสถานที่ ขอให้แก้ปัญหาหน่อยนะครับ เนาะ วันนี้ ขอให้นายก คุณพิธาแก้ปัญหาให้หน่อย ปัญหาเนี่ย คนเรามาหากินอะ ไอ้คนต่างชาติมาหากิน หาทำกินอยู่แบบพี่แบบน้อง มาทำให้ประเทศไทยเจริญก้าวหน้า สร้างถนน สร้างตึก สร้างธนาคาร สร้างรีสอร์ท ทุกประเด็น ขอให้คุณพิธาอธิบายแล้วก็แก้ไขปัญหาหน่อย คนต่างชาตินี่ ผมคิดว่าเขาต้องการเงินรายวัน แต่ละวันแค่นั้นแหละ เขาไม่ต้องการอะไรตอบแทนเขามากมายหรอกเนาะ แต่ว่าเขามาอยู่ในประเทศไทยเนี่ย เขาคือว่าเขามาทำงาน ทำให้ประเทศของคนไทยเจริญก้าวหน้าไง วันนี้เจ้าหน้าที่ค้นหลายวันแล้ว เข้มงวด จังหวัดเชียงใหม่ อำเภอช้างเผือก กาดเมืองใหม่ กาดหลวง เนาะ วันนี้ผมจะขออธิบายว่าให้นายกใหม่ของเราเนี่ย ขอให้แก้ปัญหาหน่อย บางคนทำงานบริษัทอยู่แล้ว แต่ว่าบริษัทมีงานหลายที่ แล้วก็ไปปรับไปจับต่อคน 60,000 บาท มันคุ้มไหม ทำงานแค่วัน 300 400 เนี่ย มันคุ้มหรือเปล่า ไปเจอเขาเข้า ไปจับเขาเข้า ไปจับเอาอย่างนี้ มันถูกต้องไหม ผมคิดว่าเจ้าหน้าที่ไม่ถูกต้องนะครับ ขอให้คุณพิธาดำเนินการแก้ไขปัญหาให้หน่อย ไม่ใช่คนต่างด้าวเนี่ย มาสร้างให้อนาคตของประเทศไทยเจริญก้าวหน้าไง อันนี้มาจับเหมือนหมูเหมือนหมา เหมือนไก่เหมือนเป็ด ทำไมอ่ะ คนรักกันต้องเป็นอย่างนี้เหรอ คนไทยมันมีน้ำใจมาก ทำไมทหารตำรวจบางคนน่ะ บางกลุ่ม ทำไมต้องลงมืออย่างนี้กับคนต่างชาติ คนต่างชาติไม่มีบ้านไม่มีช่อง มาพึ่งอาศัยอยู่ หากินอยู่ เนาะ ขออธิบายให้นายกแก้ปัญหาหน่อยนะครับ ทุกวันเนี่ย ถ้าไม่มีคนต่างชาติมาทำให้ประเทศคนไทยสร้างตึกสร้างอะไร ทาสีโรงเชือดอย่างนั้นอย่างนี้ มันจะมีใครมาทำให้หน่อยล่ะ ไม่มีครับ นี่แหละ ต้องพึ่งกัน พี่น้องกัน ต้องอยู่ด้วยกัน ต้องแก้ปัญหา ต้องช่วยกัน ต่างชาติก็เข้าใจ มาอยู่ในประเทศไทยก็ต้องปกป้องประเทศไทย ต้องดูแลประเทศไทยอยู่แล้ว เขาก็มีหน้าที่ เพราะว่าอยู่ในหน้าที่ของเกมของประเทศไทยอยู่แล้ว เขาก็ต้องมีหน้าที่อยู่แล้ว แต่ว่าหน้าที่ไอ้เจ้าหน้าที่กระจอกบางคนอ่ะ บางกลุ่มอ่ะ หากินแดกไส้เขา วันค่ำเช้าค่ำนั่นแหละนะ ขอให้นายกใหม่ดำเนินการให้หน่อย มันเกินไปอ่ะ มันไม่ใช่เรื่องแล้ว อยู่กับบริษัทก็ บางอย่างในบริษัทก็ไม่อยากจะเปิดเผยนะ ผมไม่จะเสียหน้า ก็เพราะอย่างนั้นแหละ ผมเป็นนักข่าวของไทยใหญ่คนหนึ่ง ผมก็ไม่ต้องการนะ ไอ้ที่ မႃးၸပ်းမုၼ်မူမုၼ်မႃ ၵူၼ်းႁဝ်းမႃးႁႃၵိၼ်ဢႃႈ ถ้ามันมีแดก มันไม่มาหรอก เพราะมันไม่มีแดก มันก็ต้องมาหากินอยู่แล้วแหละ มาหาพึ่งอาศัยอยู่ เป็นพี่น้องกัน คนไทยกัน ต้องรักกัน สามัคคีกัน ปรองดองกันน่ะ ไอ้คนต่างชาติมาอยู่ประเทศไทยก็ไม่ใช่ว่ามาสร้างปัญหา บางคนก็ไม่รู้เรื่อง ไอ้คนที่ไม่รับรู้ ไม่ได้สอนนี่ ไม่ได้ขึ้นเรียน ก็มันคิดไม่ออก มันไม่รู้ อนาคตจะเป็นยังไง ก็มีบ้าง ลอง ไอ้ความผิดความถูกมันคงต้องมีอยู่แล้ว แต่ว่าเราก็ต้องเข้าใจว่า ไอ้เขามาอยู่ประเทศไทยของเรา เขาสร้างให้อนาคตของคนไทย ประเทศไทย ให้เจริญก้าวหน้าไง นี่ก็ต้องเข้าใจนะครับ ผมก็อยากอธิบายถึงนายกเนาะ คุณพิธา แล้วก็รับฟังไง แล้วก็ที่ผมพูดเนี่ย เอ้ย ถ้าไม่มีคนต่างชาติทำไงอ่ะ แล้วก็บางคนก็ มันเป็นพี่น้องกันอยู่แล้ว อยู่ด้วยกัน กินด้วยกัน มาตั้งสมัยไหนแล้ว จะไปล่าด่ากันว่านู่นว่านี่ก็ไม่ดีนะครับ จะไล่กันจับมูลมูลหมาก็เดี๋ยวก็จะกลายประเทศ ก็เดี๋ยวเขาจะเรียกว่าประเทศกระจอกอย่างเงี้ยไม่ดีนะครับ ผมก็อับอายเหมือนกัน คือว่าผมก็อยากให้ประเทศของคนไทยเนี่ย เจริญก้าวหน้า อย่าให้มันทำไอ้การที่มันรุนแรงสกปรกที่ไม่ถูกต้องนะครับ อยากให้ประเทศของคนไทยเนี่ยเจริญก้าวหน้า มีน้ำใจจิตใจอยากจะช่วยคนที่ลำบาก อย่างนี้แหละนะ ทุกท่านทุกคนเนี่ยเข้าใจที่มาพึ่งอาศัยอยู่ในประเทศไทยเนี่ย คือว่าเขาก็ไม่รู้จะพึ่งที่ไหนอ่ะ ตอนนี้ประเทศพม่าอยู่ อำนาจของประเทศของไทยใหญ่อ่ะ อยู่ภายใต้ของไอ้เมียวหลายทั้งนั้นเนี่ย คือว่ามันเป็นการตัดสินข้อหาการตายทั้งนั้นเนี่ย เพราะอย่างนี้แหละ ผมจะเคยบอกว่า เออ ผมไม่อยากให้ประเทศของประชาชนเนี่ยลำบาก ไม่รู้จะพึ่งที่ไหน ถ้าคนไทยรังเกียจคนต่างชาติ ไม่รู้จะไปพึ่งไหนนะ เนี่ย นี่แหละ คนไทยก็ต้องมีน้ำใจ ให้คุณพิธาสังเกต แล้วก็ช่วยเหลือคนไทยใหญ่ ไม่ว่าชาติไหนก็ช่าง เป็นคนชาติเดียวอะ เกิดมาเป็นคนอายุไม่ถึงปาก 200 300 ก็ตายก็มีนะครับ ต้องมีน้ำใจจิตใจนี่แหละ เพราะว่ามาอยู่ประเทศไทยไม่ใช่ไม่พัฒนา ไม่ช่วยเหลือประเทศบ้านเมืองของเรา ไม่ใช่ เพราะว่าเขามาสร้างบารมีให้มันเติบโต ให้ประเทศไทยมีอนาคต ให้มีชื่อเสียง เพราะว่าคนไทยเนี่ยนะ ประเทศไทยเนี่ยคือว่าที่หนึ่งนะฮะ ผมจะบอกให้นะ ผมจะบอกให้ว่ามันเป็นที่หนึ่งอยู่แล้ว ที่เป็น มันเป็นที่ทุกพันธุ์ ทุกชาว คือทุกชาติมาพึ่งอาศัยอยู่ นี่แหละ แต่ว่าทุกชาติเนี่ยมันก็ไม่ได้คิดว่าจะลืมบุญคุณ ไม่ได้คิดนะ แต่ว่าจะช่วยเท่าที่ช่วยได้ จะปกป้องด้วย ต้องการยังไงยังไงก็จะช่วย แต่ว่าไอ้การที่หาเลี้ยงเงิน หาเงินหาทองเนี่ย บางครั้งก็จะมีการกระทบ ลองลำบาก อันนี้แหละ ก็จะได้เงินมา 2 บาท 3 บาท 100 200 300 ก็ค่ากิน ค่านู่น ค่านี้ ค่าสปอร์ต ค่ารายงานตัวใช่ไหม ปีแต่ละปีเท่าไหร่อะ ค่ารายงานตัว อ้าว หมื่นสองหมื่น ไอ้พาสปอร์ตเท่าไหร่ ไม่ใช่ธรรมดานะฮะ นี่แหละ ผมอยากจะให้รัฐบาลนายกใหม่ คุณพิธาแก้ปัญหาหน่อย การที่มันผิดมันถูก มันต้องมีอยู่แล้ว ที่มันผิดมันถูกก็ตามที่มัน ตามกฎหมาย กฎหมายมีอยู่แล้วใช่ไหม ที่ว่าจะไม่เอาคนดีก็ไปด้วยนะ ทำงานไม่ถูกต้องจะเอาให้หมด อันนู้นก็เข้า อันนี้ก็เอา เอา คนเราอยู่ด้วยกันทำไมจะเอาให้หมด นี่แหละ เขามาพึ่งเราอะ เราไปบีบเขาได้ยังไงอะ เราไม่มีน้ำใจเหรอ ใช่ไหม เราเป็นเจ้าของแผ่นดินเนี่ย เราต้องมีน้ำใจรักษาเขา มึงอยู่กับเรา มึงต้องปกป้องประเทศเรา มึงต้องช่วยเหลือนะ มึงต้องเป็นคนดีนะ เป็นคนซื่อสัตย์นะ เราเป็นอย่างนี้ ไม่ใช่ว่าจะปราบจะจับ จับไปทั้งคู่ ทั้งประเทศ จับไปหมดคนต่างชาติ โอ้โห ตายกันหมดแล้วเรา ใช่ไหม นี่นะ ก็ต้องหันเห็นใจกันบ้างนะครับ วันนี้ผมขออธิบายถึง ฝากถึงนายกนะครับ ให้นายกของเรา คนดีก็มี คนไม่ดีก็มี แต่ว่าต้องเลือกดู ที่ไม่ดีก็ต้องเข้าใจ ทำไม่ดี เราก็ต้องตามกฎหมายอยู่แล้วนะครับ เพราะว่าถ้ามันเกินไปอ่ะ มันก็อยู่ยากลำบาก คนที่มาหากินเช้ามืดอย่างเงี้ย ไม่ใช่ธรรมดานะครับ แค่วัน 350 450 ไม่ใช่ธรรมดา อย่างนี้แหละ อันคนที่ไม่มีเงินอ่ะ บางคนอ่ะ พาสปอร์ตมันแพงเกินไปก็ถูกหนี้ เอาหนี้เอาสินออกให้ผมก่อน ถ้าผมได้เงิน ได้ทำงานแล้ว ผมค่อยใช้ อันนี้ก็มี แต่พ่อต้องเข้าใจคนที่ต่าง คนลำบาก ต้อง อันนี้เนี่ยนะครับ ယႂ်ႇဝၼ်းမႃးလႆႈၶႃႈ ယွၼ်းၽၢၵ်ႇထိုင်ၼႆႉၼႃႇ။ ไม่ใช่ว่า ประเทศผมเขา มันเจริญ ถ้ามันเจริญก็ไม่พึ่งใคร ก็อยู่อาศัยอยู่บ้านของตัวเก่า ประเทศตัวเก่าอยู่ เพราะว่ามันอยู่ใต้อำนาจของ မင်းအောင်လှိုင်ไง ทหาร မင်းအောင်လှိုင်ไง อยู่ลำบาก ไอ้ မင်းအောင်လှိုင် ถ้ามันสั่งให้ฆ่าประชาชน ที่ผ่านมาก็ตายเท่าไหร่แล้ว น่าจะเข้าใจ วันนี้คนต่างชาติเนี่ย ถ้าอยู่บ้านเราอ่ะ จะตายฟรีหรือเปล่า ตายฟรีทั้งนั้นแหละ เพราะอย่างนั้นเนี่ย เขามาพึ่งอาศัยอยู่ประเทศไทย เขาจะมาอุดหนุน จะมาช่วยให้ประเทศไทยเจริญก้าวหน้า ช่วยกันสามัคคีปรองดองกัน มันเป็นความอบอุ่นใจไง มันเป็นที่อบอุ่น มันเป็นที่พึ่งของทุกชาติทุกเผ่านั่นแหละ ประเทศไทยเนี่ย แต่ว่าขออย่าให้เจ้าหน้าที่เขาเอารุนแรงเกินไป ตามกฎหมาย ใครผิดใครถูกตามนั้นแหละนะ ถ้าไม่รุนแรงก็ไม่จำเป็นนะฮะ เพราะว่าเขามาพึ่งอาศัยอยู่กับเราเนี่ย ต้องเข้าใจนะครับ อันนี้ผมไม่รู้จะพูดยังไงนะฮะ ผมก็รักคนทุกคนนะ รักทุกชาติทุกคน แต่ว่าไม่รู้จะพูดยังไง ไม่รู้จะช่วยยังไง นี่นอกจากออกจากใจผม น้ำใจผม ความคิดของผม อยากให้อนาคตของประเทศไทยก็เจริญก้าวหน้า แล้วก็ให้คนไทยเข้าใจคนต่างชาติ สามัคคีปรองดองกัน อยู่ด้วยกัน อย่างนี้ อย่างนี้แหละ วันนี้ไอ้คนคนหนึ่ง ถ้ามันอยู่ประเทศพม่า มันจะตายไหม ตายแน่นอน เพราะว่ามันเป็นการยึดอำนาจ แล้วก็จะฆ่าประชาชนตายตลอด นี่แหละ ถ้ามันมาพึ่งอาศัยอยู่ในประเทศไทย มันก็รอดชีวิตตายแล้ว มันไม่ตายไง มันก็มาพึ่งประเทศไทย มันก็มีความสุข อบอุ่นใจ มันเป็นที่พึ่ง อบอุ่นใจมากไง ใช่ปะ นี่แหละ ต้องเข้าใจอย่างนี้นะ ต้องเข้าใจ อย่าไปเอาเปรียบกันมากไป ก็ตามที่คนเรามันทุกข์ลำบาก ไม่รู้จะพูดยังไงนะ นี่ผมก็เลยเคยมีน้ำใจจิตใจ ก็เลยมาออก เลยมาพูดเนาะ ผมอะ รัก จริงๆอะ ที่ผมมาพูดเนี่ยเพราะอะไรเนี่ย เพราะว่าผมคิดว่าชีวิตของคนเรา ชีวิตของคนเราอะ ไม่ถึง 100 ถึง 1000 หรอก ทุกคนถึงตายอยู่แล้ว แต่ว่าความดีก็เราเป็นคนต้องซื่อสัตย์ ซื่อสัตย์เกินไปก็ต้องรู้เหตุผลมัน มันจะซื่อสัตย์ยังไง มันจะดียังไง ก็ต้องมีเหตุผลมัน ดีเกินไปก็ไม่ดีนะ ดีเกินไปก็ไม่ดี คนเราอะต้องรู้ ไม่ดี ดีเกินไปก็ไม่ดี ร้ายเกินไปก็ไม่ดี ก็ประมาณ 50 50 50 นั่นแหละ ดีเกินไปก็ไม่ได้ ก็ต้องเข้มงวด ต้องดูอยู่ แต่ว่าต้องละเอียด ต้องอธิบาย ต้องเข้าใจ บางสิ่งบางอย่างต้องรู้ นี่แหละ ผมอยากจะให้คนไทย ขอบคุณคนไทยทุกท่านในประเทศของคนไทยนะ ผมยินดีที่พี่น้องบางคนมาอาศัยอยู่ประเทศไทยก็ โอ้ ผมก็ดีใจ เพื่อว่ามันดี มันเป็นที่พึ่งทุกชาติทุกคนนะครับ นี่แหละ ตายไปก็ไม่รู้จะไปอยู่ไหน ไปอยู่ประเทศพม่า ก็สู้รบกันฆ่ากันตายทุกวันทุกวัน ไม่รู้จะไปพึ่งไหน ดีกว่าตาย ดีกว่านั่งเฝ้าให้เขาฆ่าตาย ไปอยู่ประเทศไทยดีกว่าไหม อย่างนี้แหละ บางคนก็คิดอย่างนี้ มันเป็นความที่อบอุ่น ความหวังของชีวิตของคนเรานี่แหละ ก็ต้องเข้าใจอย่างนี้ครับ เนาะ พี่น้องเขาต้องเข้าใจ อยู่ประเทศไทยก็อย่าไปเฮ็ดก๋านฮุกฮ้าย อย่าไปเฮ็ดก๋านเมิกก๋านเดิง ก๋านตี้ဢမ်ႇၸွမ်းပၵ်းပိူင် ဢမ်ႇၸွမ်းတြႃး อย่าไปเฮ็ด ให้เมาะอยู่เมาะกิน เนาะ วันมื้อนี้ ၶႃႈယွၼ်းမွၵ်ႇၼႆႉ တေယွၼ်းၽၢၵ်ႇဝႃႈ ให้เข้าใจ ให้เมาะอยู่เมาะกิน เมืองเปิ้น อย่าไปเฮ็ดก๋านตี้ဢမ်ႇလီ ဢမ်ႇถูกต้อง ผ่านก๋านตี้เป๋นผิดပၵ်းပိူင် ผิดกฎหมายของเปิ้น เมืองเปิ้นนั้น อย่าไปเฮ็ด เฮ็ดก๋านตี้มันถูกต้อง นะ อยู่ၸွမ်းเปิ้น ထွမ်ႇၵႂၢမ်းပိူၼ်ႈ ယႃႇပေထဵင်ပိူၼ်ႈ ႁဝ်းယူႇၸွမ်းပိူၼ်ႈ ႁဝ်းလူဝ်ႇ သႃမၵ်ႉၶီးပိူၼ်ႈ လူဝ်ႇယွမ်းပိူၼ်ႈ မၢင်မဵဝ်းၼႆႉ ယူႇမိူင်းပိူၼ်ႈ ႁဝ်းဢမ်ႇယွမ်းပိူၼ်ႈၼႆႉ ထဵင်ပိူၼ်ႈလႆႈ မႂ်ႇထုၵ်ႇၼႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇၶဝ်ႈၸႂ် ယႃႇပေသၢင်ႈၵၢၼ်ပၼ်ႁႃ ပၼ်တႆးႁဝ်း တႆးႁဝ်းၵၼ်ၵေႃႈႁဵတ်း လွင်ႈဢမ်ႇလီ ယႃႇပေႁဵတ်း ယႃႇပေပဵၼ် ယႃႇပေမီး ၼေႃႈ။ ဝၼ်းမိူဝ်ႈၼႆႉၼႃႇ ဢၼ်တေမႃးလၢတ်ႈၵႂၢမ်းၸိူင်ႉၼင်ႇၶႃႈၼႆႉ ၶႃႈယွၼ်းထၢမ်တူၺ်း ၶွမ်းမႅၼ်ႉ ပီႈၼွင်ႉၶဝ် တေမီးၽႂ်မႃးလၢတ်ႈၸိူင်ႉၶႃႈၼႆႉ တေမီးၽႂ်မႃးႁတ်းလၢတ်ႈႁႃႉ လၢတ်ႈတႅၼ်းတႃႇတႆး တွၼ်ႈတႃႇတႆး ပီႈၼွင်ႉၵူႈၸၢဝ်းၶိူဝ်းၼႆႉ ၽႂ်မႃးလၢတ်ႈၵႂၢမ်းၸိူင်ႉၶႃႈၼႆႉ တေမီး ၶႃႈယွၼ်းထၢမ်တူၺ်းၼႂ်းၶွမ်းမႅၼ်ႉ တေမီး ၼႃႇ။ ၵွပ်ႈပိူဝ်ႈဝႃႈ ၶႃႈၼႆႉ ႁတ်းလၢတ်ႈႁတ်းဢုပ်ႇ ၵွပ်ႈပိူဝ်ႈဝႃႈ ႁၵ်ႉၸိူဝ်ႉၸၢတ်ႈ ႁၵ်ႉၵူႈၸၢဝ်းၶိူဝ်း ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ လူဝ်ႇမီးၼမ်ႉၸႂ် ၼႃႇ။ တေမီးၶႃႈ ယွၼ်းထၢမ်ၶွမ်းမႅၼ်ႉ ပီႈၼွင်ႉၶဝ်လူး။ ယွၼ်းထၢမ်ၶႃႈ ယွၼ်းထၢမ်ၶႃႈ ၶွမ်းမႅၼ်ႉၶိုၼ်ႈမႃးၼေႃႈ။ မီးတၢင်းႁၼ်ထိုင်ၽႂ်ၽွင်ႈ တၢင်းႁၼ်ထိုင် ၵေႃႉတႄႉလႄႈၵေႃႈ မၼ်းမိူၼ်ၵၼ်ၵူၺ်းၶႃႈ။ ယွၼ်းထၢမ်ၶွမ်းမႅၼ်ႉၼေႃႈ တႅမ်ႈမႃး ဢၢၼ်ႇမႃး ၼေႃႈ။ လိၵ်ႈတႆးၵေႃႈလႆႈ ၼေႃႈ လိၵ်ႈထႆးၵေႃႈလႆႈ ဢင်းၵိတ်ႉၵေႃႈလႆႈၼႃႇ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် สวัสดีครับ မႂ်ႇသုင်ၶႃႈ။ พี่พูดจริงๆ นะ ၶႃႈလၢတ်ႈတႄႉတႄႉၼႃႇ တွၼ်ႈတႃႇတႆးႁဝ်း တေလႆႈလွတ်ႈလႅဝ်းၼၼ်ႉ တွၼ်ႈလွင်ႈတၢင်ႇႁၢင်ႈတႆးႁဝ်း တေလႆႈၵတ်းယဵၼ် လွင်ႈတႆးႁဝ်း တေလႆႈယူႇမိူင်းပိူၼ်ႈၼၼ်ႉ တေလႆႈႁဵတ်းသင် တေလႆႈယူႇၸိူင်ႉႁိုဝ် တေလႆႈၵိၼ်ၸိူင်ႉႁိုဝ် ၶႃႈတေလၢတ်ႈပၼ် ၶႃႈတေၶတ်းၸႂ်လၢတ်ႈပၼ် ၼႂ်းလၢႆးသူတ်းၼႆႉၼႃႇ။ ၶဝ်ၵေႃႈတိုၼ်းထွမ်ႇယူႇယဝ်ႉ ဢမ်ႇၸႂ်ႈဝႃႈၶဝ်ဢမ်ႇထွမ်ႇ ၶဝ်ဢမ်ႇတူၺ်း ဢမ်ႇၸႂ်ႈၼႃႇ တိုၼ်းတူၺ်းယူႇၶႃႈ။ မၼ်းလႆႈလႃႇ တိုၼ်းတူၺ်းယူႇယဝ်ႉ။ ဢေႃႈၶႃႈ สวัสดีครับ เช่นกัน ၵူၼ်းႁဝ်းၼႆႉ ပေႃးႁဵတ်းလီၵေႃႈ တိုၼ်းလႆႈလီဝႆႉ။ ဢၼ်ၶႃႈမႃးလၢတ်ႈၸိူင်ႉၼႆ မၼ်းတွၼ်ႈတႃႇတေၸွႆႈ ၸၢၵ်ႈၸိူဝ်ႉၶိူဝ်းတူဝ်ၶွင်ၵူၼ်းတႆးႁဝ်း။ ၽႂ်မႃးႁတ်းလၢတ်ႈၸိူင်ႉၶႃႈၼႆ ၶႃႈယွၼ်းထၢမ်လူး တေမီးၽႂ်ႁတ်းဢႃႈ ၼႃႈ တေမီး ဢမ်ႇၶႂ်ႈႁႂ်ႈပိူၼ်ႈမႃးမတ်ႉပီႈၼွင်ႉတႆး မတ်ႉသွႆႈၶိူဝ်းၼၼ်ႉၶိူဝ်းၼႆႉ လမ်းမုၼ်မုၼ်မၢႆ ၺွပ်းၸိမ်ႇၸိမ်ႇၸႂ် ပိူၼ်ႈမႃးႁဵတ်းၸိူင်ႉၼႆ မၼ်းလီၼႃႇ။ တီႈတႄႉ ၵူၼ်းႁဝ်းၵေႃႈ မႃးႁႃၵိၼ် ပဵၼ်ၵူၼ်းၼိုင်ႈၵေႃႉလႄႈ မႃးႁႃၵိၼ်လဵင်ႉတွင်ႉၼႆ ၼႂ်းၸၢတ်ႈပၢၼ်ၼႆႉ လႆႈႁႃငိုၼ်းလဵင်ႉတွင်ႉၼႆ ၸူဝ်ႈၶၢဝ်းယူႇမိူင်းပိူၼ်ႈၼႆႉ ႁဝ်းလူဝ်ႇၶဝ်ႈၸႂ် ႁဝ်းယႃႇပေထဵင်ပိူၼ်ႈ ႁဝ်းယႃႇပေၵႂႃႇဢဝ်ပဵပ်ႇပိူၼ်ႈ ႁဝ်းလူဝ်ႇယွမ်းၵူၼ်းထႆး ႁဝ်းယူႇမိူင်းထႆး ႁဝ်းလူဝ်ႇယွမ်းၵူၼ်းထႆး မၢင်လွင်ႈမၢင်မဵဝ်းၼႆႉ ပေႃးမၼ်းမႅၼ်ႈၵေႃႈ ႁဝ်း မၼ်းၸွမ်းမဵဝ်းမၼ်းၼႃႇၼေႃႈ မၼ်းမီး ၼေႃႈ မၼ်းမီးမဵဝ်းမၼ်းၼႃႇ။ ၽၢၵ်ႇထိုင်ပႃးၵူၼ်းတီႈလၢတ်ႈၵဵမ်းၵၢၼ်မိူင်း ၵဵဝ်ႇၵပ်းလွင်ႈၼွၵ်ႈမိူင်းၼၼ်ႉ ၽိူဝ်ႇတႃႇသူၸဝ်ႈလၢတ်ႈ ၵဵဝ်ႇၵပ်းလွင်ႈၼွၵ်ႈမိူင်းၼႆႉ တႃႇသူလၢတ်ႈၸွႆႈလိူဝ်ၼႂ်းမိူင်းတႆးၼေႃႈ။ လွင်ႈတႆးၽွမ်ႉႁူမ်ႈ လွင်ႈတႆးယူႇသဝ်းၵိၼ်သၢင်ႈ ဢၼ်တႆးပဵၼ်ၸိူဝ်းၼၼ်ႉလႄႈ လၢတ်ႈဢေႃႈ ၸွႆႈလိူဝ်ဢေႃႈ။ သူယႃႇပေၵႂႃႇလၢတ်ႈၵၢၼ်ၼွၵ်ႈမိူင်း ငဝ်းၵမ်ႇၽႃႇ လုမ်းၵမ်ႇၽႃႇပိူၼ်ႈဢေႃႈ။ ပိူၼ်ႈတႄႉ ပိူၼ်ႈယႂ်ႇ ပိူၼ်ႈတူၺ်းဢေႃႈ။ ပေႃးၵူၺ်း ဢႅပ်ႇ မႄးလၢတ်ႈတင်းဝၼ်းတင်းဝၼ်း မီးပရယူတ်ႇသင်။ ပေႃးဝႃႈလွင်ႈတႄႉမီးတႄႉ ႁဝ်းလူဝ်ႇၸွႆႈဢႃႈ။ မိူင်းတႆးၼႆႉ ပေႃးတႆးဢမ်ႇႁဵတ်းၼႆ မီးၽႂ်မႃးၸွႆႈတႆးႁဵတ်းၵူၺ်း။ ၼႂ်းဝၼ်းမိူဝ်ႈၼႆႉ ပေႃးတႆးဢမ်ႇႁဵတ်း ပေႃးတႆးဢမ်ႇလုၵ်ႉႁဵတ်း ၽႂ်မႃးႁဵတ်းပၼ်ႁဝ်း။ တႆး တေႃႈၼင်ႇတႆးႁဵတ်းၵၢၼ်မိူင်း ပိူၼ်ႈယင်းဢမ်ႇၸိူၵ်ႈဢႃႈ၊ ပိူၼ်ႈယင်းၸင်းႁဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ၸင်ႇဝႃႈ မၼ်းပဵၼ်ၶွင်ႁဝ်း တေၵူဝ်ၽႂ် ၼႆဢႃႈ။ ၸင်ႇဝႃႈ ၶႂ်ႈပၼ်တၢင်းထိုင် ၽၢၵ်ႇထိုင် တပ်ႉသိုၵ်းၶူဝ်းလၢႆး တပ်ႉသိုၵ်းၵူႈမူႇၵူႈၸုမ်းၵူႈၸၢဝ်းၶိူဝ်း ၶဝ်ႈၸႂ်။ ၽၢၵ်ႇထိုင် တပ်ႉသိုၵ်းၶူဝ်းလၢႆး ယႃႇပေဢူၼ်ႈဢွၼ်ႇ ယႃႇပေၸႂ်လဵၵ်ႉ ၶတ်းၸႂ် ႁဵတ်းၵၢၼ်မိူင်း ၶတ်းၸႂ် တွၼ်ႈတႃႇၽႅၼ်ႇလိၼ်ဝၢၼ်ႈမိူင်း ၵေႃႉလႂ်ၶတ်းၸႂ် ႁဵတ်းၵၢၼ် ၽေႃးလႄႈသိုဝ်ႈသတ်း ပဵၼ်ၵူၼ်းႁၵ်ႉၽူႈယႂ်ႇၵူၼ်းလူင် ပဵၼ်ၵူၼ်းႁၵ်ႉၼႃႈႁိူၼ်း ပဵၼ်ၵူၼ်းႁၵ်ႉၵူၼ်းမိူင်း ဝၼ်းၼိုင်ႈမႃး တေပဵၼ်ၽူႈယႂ်ႇၵူၼ်းလူင် ယဝ်ႉၵေႃႈ တေပဵၼ်တီႈပိုင်ႈဢိင် ပေႃႈမႄႈၵူၼ်းမိူင်းထႅင်ႈ။ ဢၼ်ၼႆႉၵေႃႈၼႃႇ ၽၢၵ်ႇထိုင် ၵူႈၵေႃႉ ဢူၺ်းၵေႃႉ ဢူၺ်းသေႇၵေႃႈၶႃႈ ၼႂ်းတပ်ႉသိုၵ်း ၵူႈမူႇ ၵူႈၸုမ်း ၵူႈၵေႃႉၼၼ်ႉ ဢၼ်တီႈမၼ်းတေလႆႈပဵၼ် ၽူႈယႂ်ႇၵူၼ်းလူင်မိူင်းၼၼ်ႉ တွၼ်ႈတႃႇတေမီးၽွၼ်းလီ တွၼ်ႈတႃႇဢၼႃႇၵူတ်ႉၶွင်ႁဝ်းၼၼ်ႉ ႁဝ်းၶႃႈတေလႆႈထွမ်ႇၵႂၢမ်း ၽူႈယႂ်ႇၵူၼ်းလူင်ႁဝ်း။ ႁဝ်းၶႃႈတေလႆႈပဵၼ်ၵူၼ်းထွမ်ႇပိူၼ်ႈ။ ပေႃးႁဝ်းၶႂ်ႈပဵၼ်ၵူၼ်းၶိုၼ်ႈယႂ်ႇၼႆ ႁဝ်းလူဝ်ႇထွမ်ႇပိူၼ်ႈၵွၼ်ႇ။ ႁဝ်းလူဝ်ႇလႆႈႁဵၼ်းၵႂၢမ်းပိူၼ်ႈလၢတ်ႈ၊ ႁဝ်းလူဝ်ႇလႆႈထွမ်ႇၵႂၢမ်းပိူၼ်ႈလၢတ်ႈၵွၼ်ႇ၊ ႁဝ်းလူဝ်ႇလႆႈထွမ်ႇၵႂၢမ်းပိူၼ်ႈသင်ႇသွၼ်ႁဝ်းဢွၼ်တၢင်းၵွၼ်ႇ။ ၶဝ်တႄႉၶႃႈ ၽၢၼ်ႇမႃးၵူႈပၢႆးပၢႆးယဝ်ႉ၊ ၵူႈမဵဝ်းမဵဝ်းယဝ်ႉၵၼ်ၼႃႇ၊ ၽၢၼ်ႇမႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈၸင်ႇဢဝ်မႃးလႄႈ ပိုတ်ႇၼႄ လဵၼ်ႈလၢတ်ႈၼႄ ၽၢၵ်ႇထိုင် ၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈယႂ်ႇၸႂ် ႁၼ်လႄႈ ဢၢႆႈမႃဢွၼ်ႇ လွႆၶေႃၼႃႇ ယွၼ်းၽၢၵ်ႇထိုင်ဝႃႈ ပေႃႈမႄႈၵူၼ်းမိူင်း မိူင်းသူႈႁႃႉ ၵေးသီးႁႃႉ ပေႃႈမႄႈၵူၼ်းမိူင်း ၼႂ်းမိူင်းတႆးပတ်းပိုၼ်ႉ ႁဵတ်းသင်လႄႈ မၼ်းယူႇၼႂ်းတပ်ႉသိုၵ်းတႆး ႁဵတ်းသင် မၼ်းသိုဝ်ႉ သမ်ႉသႄႉၼႄး တပ်ႉသိုၵ်းၶူဝ်းလၢႆး တပ်ႉသိုၵ်းတႆး ႁဵတ်းႁႂ်ႈတႅၵ်ႇၵၼ်ၼႆႉ ႁဵတ်းႁႂ်ႈၽိတ်းၵၼ်။ ဢၢႆႈတူဝ်ၼႆႉၼႆႉ ၶႃႈဝႃႈတႄႉ သူၸဝ်ႈၵေႃႈ ၼႂ်းတပ်ႉသိုၵ်းၵွၼ်ႇႁႆး ၵႂႃႇပူၼ်ႉမႃး မၼ်းလႃႇၵႃႈႁိုဝ် လႃႇၽူႈယႂ်ႇၵူၼ်းလူင် ၵဝ်ၶႃႈတေမီးရၢင်းဝၼ်းပၼ် ၼႃႇ ၵဝ်ၶႃႈတေမီးရၢင်းဝၼ်းပၼ်။ ၽႂ်ယူႇၼႂ်းတပ်ႉသိုၵ်းဝၢၼ်ႈႁႆး ၶႃႈတေၸွႆႈ ဢဝ်တႅပ်းႁူဝ်လႄႈ သူင်ႇမႃးတၢင်းၵဝ်ၶႃႈၵမ်းလဵဝ် ၼႃႇ။ ႁႂ်ႈၵတ်ႉၶႅၼ်ႇ ႁႂ်ႈႁတ်းႁၢၼ် ၵဝ်ၶႃႈတေဢဝ်မႃးယူႇမိူင်းထႆး ၶႃႈတေၸၢႆႇငိုၼ်းပၼ်မၼ်းၵမ်းလဵဝ်။ ၵဝ်ၶႃႈဢမ်ႇပၼ်ယူႇၼႂ်းတပ်ႉသိုၵ်းဝၢၼ်ႈႁႆးဢႃႈ။ တႅပ်းႁူဝ်ဢၢႆႈတႆးမူတ်းလႄႈ ၶွႆလႆႈၼႃႇ။ မၼ်းယႃႉတႆးသေတႆး တီႈၼႆႈမၼ်းယဝ်ႉလူး ယႃႉ ၼႆႉလႄႈ ၼေႃႈ။ ၵဝ်ၶႃႈတေမီးရၢင်းဝၼ်းပၼ် ၽႂ်ႁဵတ်းလႆႈ တူၵ်းလူင်း ၼႃႇ။ ၵဝ်ၶႃႈဢမ်ႇႁဵတ်းလႆႈဢႃႈ လႃႇတႆး လႃႇၶူဝ်းၶဵဝ် ၵႂႃႇပူၼ်ႉမႃး လႃႇတပ်ႉသိုၵ်းဝၢၼ်ႈႁႆး လႃႇၼႆႉ ဢေႃႈ ထူဝ်ႇဢိူၺ်း ၵမ်းလိုၼ်းသုတ်းမႃးၵေႃႈ မိူဝ်းယူႇၽၢႆႇပူၼ်ႉ မၼ်းလႃႇၶူဝ်းလၢႆးထႅင်ႈ ဢႃး လူဝ်ႇၶိုၼ်ႈလႃႇတႆးတိၵ်းတိၵ်းဢႃႈ။ ၽၢႆႇတပ်ႉသိုၵ်း SSPP ၵေႃႈပဵၼ်တႆးယူႇ၊ ၽၢႆႇၶူဝ်းလၢႆးၵေႃႈပဵၼ်တႆးယူႇ၊ မၼ်းလႃႇတႆးတိၵ်းတိၵ်း လႃႇတပ်ႉသိုၵ်းတႆး ဢႃး လူဝ်ႇမၼ်းတေၸဵပ်းၸႂ်ဢႃႈ ၼႃႇ။ မႃတူဝ်ၼႆႉၼႆႉ ၵဝ်ၶႃႈဝႃႈတႄႉ ၽႂ်ယူႇၼႂ်းဝၢၼ်ႈႁႆးၼႆႉ ၵဝ်ၶႃႈတေၶျႃႉသူႇမႃး တႅပ်းၶေႃးၼႆႉ ထၢႆႇၽၢပ်ႈပႆသူင်ႇမႃး ၵဝ်ၶႃႈၼႆႉ ၶွႆႈၶျႃႉသူႇ ၼႃႇ။ ၶဝ်ႈမႃးၼႂ်းၽဵတ်ႉၵဝ်ၶႃႈၼႆႉ ပိူဝ်းထူဝ်းၵဝ်ၶႃႈ 099 290 3615 ဢႃႈ ၵဝ်ႁတ်းတႃႉ ၶဝ်ဝႃႈသိုဝ်ႈသိုဝ်ႈၼႃႇ။ မိူဝ်ႈလႂ်လႃႇတပ်ႉသိုၵ်းတႆး လႃႇတႂ်ႈလႃႇၼိူဝ် လႃႇတႆးဢႃႈ တီႈတီႈၼႆႉ ၽၢႆႇတပ်ႉသိုၵ်းၶူဝ်းၶဵဝ်ၵေႃႈပဵၼ်တႆး ၽၢႆႇၶူဝ်းလၢႆးၵေႃႈပဵၼ်တႆးဢႃႈ လႃႇတပ်ႉသိုၵ်းတႆးၼႆႉ ဢႃး လႄႈ မၼ်းၵႃႈၶၼ်ယႂ်ႇၵႃႈႁိုဝ်။ ၵဝ်လႆႈၶျႃႉသူႇဢႃႈ မၼ်းတေမီးမႃးၵႃႈၼေႃႈ မီးၵႃႈၶၼ်သင် ၵဝ်ၶႂ်ႈႁႂ်ႈသူဢဝ်တၢႆပႅတ်ႈဢႃႈ ဢၢႆႈမႃဢွၼ်ႇလႆႈၶေႃၼႆႉ ၶိတ်းသင် သူဢမ်ႇႁဵတ်းလႆႈ သူဢမ်ႇယိုဝ်းတၢႆလႆႈဢႃႈ။ ၵူၼ်းၵေႃႉလဵဝ်ၼႆႉ ဢၼ်တေမႃးၵဵပ်းၵူၼ်းမိူင်း လုၵ်ႈၵူၼ်းမိူင်း ၵႂႃႇႁဵတ်းသိုၵ်းၼႂ်းဝၢၼ်ႈႁႆးၼႆႉ ပေႃႈမႄႈၵူၼ်းမိူင်းၼႆႉ တိုၵ်ႉငိူဝ်ႈၼႃႇ၊ ၵူၼ်းမိူင်းၵေႃႈ မီးၶုၼ်ၽွၼ်း ၵႂႃႇယိုဝ်းတၢႆပႅတ်ႈဢေႃႈ။ ဢၼ်တႄႉ မိူဝ်ႈလႂ်ၶေႃၼႃႇ ဢၼ်တႄႉ မိူဝ်ႈလႂ်ၶေႃ ၵႂႃႇယူႇၼႂ်းတပ်ႉသိုၵ်းဝၢၼ်ႈႁႆး မၼ်းသၢင်ႈပၼ်ႁႃပၼ် ပေႃႈမႄႈၵူၼ်းမိူင်းဢေႃႈ၊ သၢင်ႈပၼ်ႁႃပၼ် သင်ႇၶႃႇရႁၢၼ်းဢေႃႈ။ ဢမ်ႇပၼ်သင်ႇၶႃႇရႁၢၼ်း သြႃႇသမႃး ၸဝ်ႈၼင်ႈၵျွင်းၼႃႇ ၸဝ်ႈသြႃႇတေႃႇ ပၼ်ၼတ်ႉၵႂၢမ်းၵေႃႈ ႁဵတ်းလႆႈၼၼ်ႉ ၶႃႈလၢတ်ႈၼႄ။ ဢၼ်ၵူၼ်းမိူင်း ၸိူဝ်းၼႆႉ မီးပၼ်ႁႃၸိူဝ်းၼႆႉ မၼ်းၵေႃႈပတ်းမူတ်းဢႃႈ။ လုၵ်ႈၵူၼ်း ၸရၢင်းၵူၼ်း ၼိုင်ႈႁိူၼ်း မီးလၢႆၵေႃႉလၢႆၵေႃႉ။ ၼႆႉၼႆႉ မၼ်းသၢင်ႈပၼ်ႁႃပၼ်ၵူၼ်းမိူင်း။ ၵူၼ်းမိူင်းႁဝ်းၼႆႉ ထုၵ်ႇလီၵဵပ်းမၼ်းပႅတ်ႈဢႃႈ ဢၼ်ၼႆႉ။ ၶႃႈလၢတ်ႈၽၢၵ်ႇထိုင် ပေႃးၶႂ်ႈႁဵတ်းတႄႉတႄႉ မၼ်းလူဝ်ႇလၢတ်ႈၼမ်ဢေႃႈ။ ဢၼ်ၼႆႉ လႆႈလၢတ်ႈတႃႇသေ ပၼ်မၼ်းလႃႇတီႈတီႈႁၼ်ႁူယူႇ ၸင်းမၼ်းယူႇ ႁဵတ်းသမ်ႉဢဝ်တၢႆလႃႈ။ ပဵၼ်ၽူႈၶဵၼ်တႆး ႁဵတ်းသင်တႆး ယင်းဢမ်ႇႁဵတ်းလႆႈဢႃႈ။ ဢၢႆႈၵူၼ်းၵေႃႉၼႆႉ သူဢမ်ႇဢဝ်တၢႆဢႃႈ၊ ၶႂ်ႈဝႃႈၸိူင်ႉၼႆ သူၺႃးမႃး ႁႃႉ၊ သူၺႃးမႃး ၶႂ်ႈဝႃႈၼႆ ၶႃႈထၢမ်တူၺ်းလူး။ ၵူၼ်းၵေႃႉလဵဝ် သူဢမ်ႇဢဝ်တၢႆလႆႈဢႃႈ၊ မွၵ်ႈၼႆႉဢႃႈ ၼႂ်းမိူင်းတႆးၼႆႉ မၼ်းပိၵ်ႉၸႃႉမွၵ်ႈႁိုဝ်ဢႃႈ။ ၸဝ်ႈၽႃႉတႆးၼႆႉ ၵူၼ်းမီးပၢႆးပိင်ႇၺႃႇၼႆႉ ၵူၼ်းတီႈမီးပေႃးတိတၼႃႇ ဢမ်ႇၸွမ်းတြႃး ဢမ်ႇၸွမ်းပၵ်းပိူင် တႆးၼႆႉ မၼ်းမီးၸဝ်ႈၾႃႉ မီးၸဝ်ႈၶုၼ်ႁေႃၶမ်းၸႃႉ။ လႄႈ သမ်ႉမႃးသႄႉတႆး တႆး တႆးၼိူဝ် သႄႉၼႆႉ သႄႉတႆး သႄႉၼိူဝ် သႄႉၶူဝ်းၶဵဝ်ၶူဝ်းလၢႆးၼႆႉ ၵဝ်ၶႃႈဝႃႈၼႆႉ ပၵ်းပိူင်မၼ်းမီးဢႃႈ မၼ်းလူဝ်ႇတၢႆဝႆႉၼႃႇ။ ၵူၼ်းၵေႃႉလႂ်ၸင်ႇဝႃႈ ၶႃႈပၵ်းပိူင်ၵဝ်ၶႃႈၼႆႉ ဝႃႈၼႆႉသင် ပၺ်ႇၺႃႇၶွင်တႆးၼႆႉ တူၵ်းတႅမ်ႇႁတ်းၶႄႉဢႃႈ မၼ်းလူဝ်ႇတၢႆႁႃႉ ၶဝ်ဝႃႈၼႆႉ ၺႃးမၼ်းလႆႈႁႃႉ ႁဵတ်းသင်ၼႆႉ ဢမ်ႇလႆႈဢႃႈ ၵူၼ်းၵေႃႉၼႆႉ။ ပေႃးဢမ်ႇမီးၵူၼ်းၵေႃႉၼႆႉ ႁဝ်းၼႆႉ ထုၵ်ႇလီမီးၵၢၼ်ၽွမ်ႉႁူမ်ႈ တႆးႁဝ်းတေမီးမႃးၶႃႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း။ ၼႆႉ ဢၼ်တီႈမၼ်းသၢင်ႈပၼ်ႁႃ တႆး တႆးႁဝ်းတေဢမ်ႇၽွမ်ႉၵၼ်ၼႆႉ ၽၢႆႇၶူဝ်းလၢႆး ပဵၼ်ၼၼ်ပဵၼ်ၼႆဢႃႈ။ မိူဝ်ႈယူႇၽၢႆႇၶူဝ်းလၢႆးဝႃႈ ၶူဝ်းၶဵဝ် ပဵၼ်ၼၼ်ပဵၼ်ၼႆ ၵိၼ်ၶီႈၶူဝ်းၶဵဝ်မဵဝ်းၼႆႉ ၶီႈၶူဝ်းလၢႆးမဵဝ်းၼႆႉ ၶူဝ်းၶဵဝ်မဵၼ်တူႇ ၶူဝ်းၶဵဝ်မဵၼ်ၶႅဝ်ႈ ၶူဝ်းၶဵဝ်ၼႆႉ ၵိၼ်ၶီႈဢႃႈ။ မိူဝ်ႈယူႇၽၢႆႇၶူဝ်းၶဵဝ်ဝႃႈ ၶူဝ်းလၢႆးပဵၼ်ၼၼ်ပဵၼ်ၼႆ ပဵၼ်မႃပဵၼ်မႅဝ်းဢႃႈ။ ဢၼ်ၼႆႉမၼ်းၸႂ်ႈမဵဝ်းမၼ်းႁႃႉ ႁႃႉ ၸင်ႇဝႃႈၶဝ်ၶႃႈဝႃႈၼႃႇ ၶႂ်ႈဢဝ် မၼ်းလူဝ်ႇတၢႆပႅတ်ႈယဝ်ႉ မၼ်းလူဝ်ႇဝႆႉယဝ်ႉ။ တႆးႁဝ်းၼႆႉ တပ်ႉသိုၵ်းတႆးၼႆႉ ထုၵ်ႇလီၽွမ်ႉၵၼ်ယဝ်ႉ ထိုင်မိူဝ်ႈလႂ်ယဝ်ႉ။ ဢမ်ႇၸႂ်ႈမိူင်းပိူၼ်ႈၼႆႉ မၼ်းပဵၼ်မိူင်းတႆးၼႃႇ တပ်ႉသိုၵ်းတႆးၼႆႉ ႁဝ်းတေငိူဝ်ႈဢႃႈ ထွမ်ႇၵႂၢမ်းဢၢႆႈမိူင်းၼႆႉၵေႃႈ သူငိူဝ်ႈဢႃႈ သူလႅၼ်ႈဢႃႈ ၶဝ်ထၢမ်လူး သူပၼ်ႁႅင်းမၼ်းၼႃႇၼေႃႈ။ တႃႇသူပၼ်ႁႅင်း သူယိုဝ်းတၢႆပႅတ်ႈဢႃႈ ယိုဝ်းမၼ်းတၢႆပႅတ်ႈဢႃႈ။ ၸိူဝ်းၼႆႉ တႆး တႆးႁဝ်းၼႆႉ ပဵၼ်ၼၼ်ပဵၼ်ၼႆ ၵဝ်းလၢႆးမၼ်းလီၼႆႉၼႃႇ။ လၢတ်ႈထိုင်မိူဝ်ႈလႂ် တႆးၼႆႉ ပေႃးဝႃႈ မိူဝ်ႈၼၼ်ႉမႃးလႄႈ ၶဝ်ဝႃႈတႄႉ ဢဝ်တၢႆပႅတ်ႈလႄႈ ၵူၼ်းၵေႃႉၼႆႉ မၼ်းမီးၽွၼ်းၼႆႉတၼ်း တႆးႁဝ်း ၵႂႃႇယူႇၽၢႆႇၶူဝ်းလၢႆး မိူဝ်ႈတၢင်းမႃး ယူႇၽၢႆႇၶူဝ်းလၢႆး ယူႇမိူင်းထႆးမႃး ၶူဝ်းလၢႆးပဵၼ်ၼၼ် ၶူဝ်းလၢႆး ဢၢႆႈၶူဝ်းၶဵဝ်ၼႆႉ ပဵၼ်ၼၼ်ပဵၼ်ၼႆဝႃႈ ၶူဝ်းလၢႆးၼႆႉ ဢၢႆႈၶူဝ်းၶဵဝ်ၼႆႉ ငိူဝ်ႈၼႃႇ ၶူဝ်းလၢႆးလီၼႃႇ ၶူဝ်းၶဵဝ်ၼႆႉ ဢမ်ႇလီဝႃႈ။ ၽိူဝ်ႇမိူဝ်ႈယူႇၽၢႆႇၶူဝ်းၶဵဝ်မႃး ၶူဝ်းလၢႆးၼႆႉ ပဵၼ်လၢႆ ၶူဝ်းလၢႆးၼႆႉ ၵႅၵ်ႉ ၶူဝ်းလၢႆးယွၵ်ႇ ၶူဝ်းလၢႆးၵေႃႈ ပဵၼ်တႆးဢႃႈ။ မိူဝ်ႈယူႇၽၢႆႇၶူဝ်းလၢႆးၵေႃႈ လႃႇၶူဝ်းၶဵဝ်ဢႃႈ ယူႇယူႇၵေႃႈ ၶူဝ်းၶဵဝ်ၵေႃႈ ပဵၼ်တႆးၵူၺ်းၵေႃႈ မၼ်းၼႆႉၸဵပ်းၸႂ်ဢႃႈ ဢၢႆႈၵႂၢႆးတူဝ်ၼႆႉ။ ၸင်ႇဝႃႈ ၶဝ်ၶႃႈဝႃႈၼၼ်ႉၼႃႇ တၢပ်ႈတၢႆလႄႈ ၵူၼ်းမိူင်းၵေႃႉလႂ် ၸုၼ်ႉတၢႆပႅတ်ႈလႄႈ ယိုဝ်းတၢႆပႅတ်ႈလႄႈ ဝႆႉယင်း ဢူႈသူမႄႈသူၵေႃႈဢမ်ႇၸႂ်ႈ၊ ၸဝ်ႈၾႃႉၶွင်မိူင်းတႆးၵေႃႈဢမ်ႇၸႂ်ႈလူး၊ မၼ်းပႆႇၵျႃႉမွၵ်ႈႁိုဝ်ၼႂ်းမိူင်းတႆးၼႆႉ ယဝ်ႉလီမၼ်းမူတ်းၵေႃႈဢမ်ႇၸႂ်ႈ။ သင်ႇၶႃႇရႁၢၼ်းၼႃႇ ပေႃႈမႄႈၵူၼ်းမိူင်းတုၵ်ႉၶမွၵ်ႈၼႆႉ လွမ်ပဵၼ်တႄႉမီးတႄႉ ပိူၼ်ႈလၢတ်ႈၵႂႃႇ ၶႅမ်ႉ မႃးၵႄႈၶၢဝ်ႇ ပေႃႈဝႃႈလဵဝ် ဢဝ်တၢႆပႅတ်ႈလႄႈ ၸႃႉ တပ်ႉသိုၵ်းၼႂ်းပီႈၼွင်ႉၶဝ်ၶႃႈ ၼႂ်းၶူဝ်းၶဵဝ်ၵေႃႈ ယိုဝ်းမၼ်းတၢႆပႅတ်ႈ ဢၢႆႈတႆးမၼ်းလႆႈၶေႃ ၼႆႉဢႃႈ ႁဝ်းႁဵတ်းပဵၼ် ႁဝ်းႁဵတ်းသိုၵ်းၼႆႉ ၸၢင်ႈတႃႇတေ ႁႂ်ႈမိူင်းတႆးၵိုတ်းယဵၼ် ႁႂ်ႈမိူင်းတႆးၵွၼ်းၶေႃ ဢမ်ႇၸႂ်ႈဝႃႈ ဢၼ်မႃးထွမ်ႇၵႂၢမ်းဢၢႆႈတႆးမၼ်းလႆႈၶေႃ ၵွႆၶီႈႁီမႄႈမၼ်းမူတ်းဢႃႈ လၢတ်ႈၼႆႉၼႃႇ။ ဢဝ်တၢႆပႅတ်ႈလႄႈ ၶႃႈဝႃႈၸိူင်ႉၼႆၼႃႇ။ ၶူဝ်းလၢႆးၵေႃႈယဝ်ႉ ၶူဝ်းၶဵဝ်ၵေႃႈယဝ်ႉ ၵူၼ်းမိူင်းၵေႃႈယဝ်ႉ သၢမ်ၶေႃႈၼႆႉ ၼိုင်ႈ ၵူၼ်းမိူင်း၊ သွင် ၶူဝ်းလၢႆး၊ သၢမ် ၶူဝ်းၶဵဝ်။ မီးပုၼ်ႈၽွၼ်း ဢဝ်တၢႆပႅတ်ႈလႄႈ ဢၢႆႈတႆးမၼ်းလႆႈၶေႃၼႃႇ။ မီးတၢင်းၽိတ်းသင်ၶႃႈ မီးၵႃႈၶၼ် မီးတၢင်းၽူဝ်းသင် တွၼ်ႈတႃႇတႆးယဝ်ႉ။ လႃႇၵူၼ်းပေႃးၸွတ်ႇပေႃးၸႄး လႃႇၵူၼ်းမိူင်းထႆးၼွၵ်ႈမိူင်းၸိူဝ်းၼႆႉ တႆးၵၼ်ၵေႃႈ ႁဵတ်းၵၢၼ်တႆး ၸွႆႈတႆး တႆးၸွႆႈတႆး တႆးႁၵ်ႉတႆး ၸွႆႈၵိူတ်ႇၵၢၼ်ၸိူဝ်ႉၸၢတ်ႈတႆး တွၼ်ႈတႃႇတႆးတေၵတ်းယဵၼ် တႆးၸွႆႈတႆး မိူၼ်မိူဝ်ႈၼႆႉ မိူဝ်ႈပဵၼ်ၵူၼ်းၼႆႉ ၸွႆႈသႄႉတႆး ၸွႆႈယႃႉတႆး ၸွႆႈယႃႉတႆး ၼင်ႇႁိုဝ်တႆးတေဢမ်ႇၽွမ်ႉၵၼ်လႆႈ ၼင်ႇႁိုဝ်တပ်ႉသိုၵ်းတႆးၼႆႉ တေဢမ်ႇမီးဢဵၼ်ႁႅင်းၶိုၼ်ႈယႂ်ႇလႄႈ ဢမ်ႇၶိုတ်းၵၢပ်ႈ မိူၼ်ၸိူင်ႉပိူၼ်ႈၼႆႉ မိူဝ်ႈယႃႉတိၵ်းတိၵ်းဢႃႈ မိူဝ်ႈၵူဝ်တႆး တပ်ႉသိုၵ်းတႆးၽွမ်ႉၵၼ်ၼႃႇ ၸင်ႇဝႃႈမိူဝ်ႈယႃႉၼႆႉ ပီႈၼွင်ႉပေႃႈမႄႈၵူၼ်းမိူင်း ထတ်းသၢင်တူၺ်းလူး။ ၵၢၼ်ၾႆးဝူၼ်ႉၶွင်ၶႃႈၼႆႉ ၶႃႈၶႂ်ႈတပ်ႉသိုၵ်းတႆးၼႆႉ ႁဝ်းၶႃႈမီးတပ်ႉသိုၵ်းသွင်မူႇသွင်ၸုမ်း ၸႂ်ႈၵႃႈ ႁႂ်ႈမၼ်းပဵၼ်ၼမ်ႉၸႂ်လဵဝ်။ ၸင်ႇဝႃႈ ပေႃးႁဝ်းထတ်းသၢင်တူၺ်း ဢၼ်တီႈမၼ်းလႃႇ ၶူဝ်းၶဵဝ်ၶူဝ်းလၢႆးၼႆႉ မၼ်းႁဵတ်းႁႂ်ႈတႆးႁဝ်းၼႆႉ ၶဝ်ႈၸႂ်ၽိတ်းၵၼ်ၼႃႇ ႁႂ်ႈတပ်ႉသိုၵ်းတႆးၼႆႉ တေဢမ်ႇၽွမ်ႉၵၼ်လႆႈၼၼ်ႉ ႁႂ်ႈတႆးႁဝ်းၼႆႉ တေဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ တေဢမ်ႇမီးဢဵၼ်ႁႅင်းယႂ်ႇၼၼ်ႉ ထတ်းသၢင်တူၺ်းၶႃႈလႄႈ ၶေႃႈၼႆႉ ၶဝ်ႈၸႂ်ၶႃႈ။ ပေႃးဝႃႈတႆးၼႆႉ ၶိုၼ်ႈယႂ်ႇၶိုၼ်ႈမႃး မၼ်းၵူဝ်တႆးၼႆႉ ၶိုၼ်ႈယႂ်ႇလႄႈ မၼ်းၸင်ႇယႃႉ ၸင်ႇလႃႇ ၸင်ႇသႄႉ ၸင်ႇၼႄး ၸင်ႇၵဝ်း ၸွမ်းၼႂ်းဝူင်ႈၵၢင်တႆးတိၵ်းတိၵ်း။ ဢၼ်ၼႆႉ ၶႃႈယွၼ်းၽၢၵ်ႇထိုင် ၽူႈယႂ်ႇၵူၼ်းလူင်တႆးႁဝ်း ၵိင်ႇၵၢင်ႇၵိင်ႇႁဵင် ဢုၵ်ႉၵထ ၵူႈၵေႃႉ ပႃးၵူၼ်းမိူင်း ၵူႈၵေႃႉ မီးပုၼ်ႈၽွၼ်း ၶတ်းၸႂ်ႁင်းၽႂ်မၼ်းၶႃႈၼႃႈ။ ယိုဝ်းတၢႆၵၼ်လႄႈၵေႃႈ ႁၼ်ၵၼ်လႄႈ ယိုဝ်းတၢႆပႅတ်ႈၶႃႈ ၼႃႈ။ ဢၼ်ၼႆႉ ပိုၼ်တႃႉၵူဝ်တႆးႁဝ်း ဢမ်ႇၶိုၼ်ႈယႂ်ႇ၊ ပိုၼ်တႃႉၵူဝ်တပ်ႉသိုၵ်းတႆးႁဝ်း ဢမ်ႇၶိုၼ်ႈၵၢပ်ႈ ဢမ်ႇႁူမ်ႈမိုဝ်းၵၼ်လႆႈ၊ ၶတ်းၸႂ်ဢုပ်ႇၵၼ် လွင်ႈလီ ဢၼ်လႂ်လီ ဢဝ်မႃးသႂ်ႇ ဢဝ်မႃးဢုပ်ႇ၊ မၼ်းသမ်ႉယူႇၼႂ်းၵၢင်သေႃး သူၼ်းတႂ်ႈ သူၼ်းၼိူဝ် သူၼ်းတႂ်ႈ သူၼ်းသၢႆႉ သူၼ်းၶႂႃ ၼႆႉႁႃႉလီ ၼႆႉႁႃႉ ၵၢၼ်ၽွမ်ႉႁူမ်ႈတႆး။ ၸင်ႇဝႃႈ ၶဝ်ဝႃႈၼႆ မၼ်းမီးၵၢၼ်ၽွမ်ႉႁူမ်ႈသင် ပေႃးလႄႈ ၵူၼ်းတူဝ်ၼႆႉ ဢၢႆႈတူဝ်ၼႆႉၼႆႉ ၼႃႈ ၼႄႈ ပၵ်းပိူင်ဢွၵ်ႇမႃး ဢဝ်တၢႆပႅတ်ႈလႄႈ၊ ၽႂ်ႁၼ်ၵၼ်လႄႈ ယိုဝ်းတၢႆပႅတ်ႈလႄႈ။ ဝၢၼ်ႈႁႆးမၼ်းယူႇၵႃႈလႂ်ၵေႃႈ တပ်ႉသိုၵ်း ပီႈၼွင်ႉတႆးႁဝ်းၶႃႈ လုၵ်ႈလၢၼ်တႆးႁဝ်း ယူႇၼႂ်းတပ်ႉသိုၵ်းဝၢၼ်ႈႁႆး ႁၼ်ႁိူၼ်းမၼ်းၵေႃႈ ယိုဝ်းတၢႆပႅတ်ႈလႄႈ။ မၼ်းၵူဝ်တႆးႁဝ်းၽွမ်ႉၵၼ် မၼ်းၸင်ႇဝႃႈ ၽၢႆႇ SSPP SSPP ဢမ်ႇၸႂ်ႈ ၶႂ်ႈလႆႈၵၢၼ်ၽွမ်ႉႁူမ်ႈ ႁႂ်ႈၶဝ်လႃႈၼႆႉ ၽွမ်ႉၵၼ်ၼႆ တင်းႁဝ်းၼႆႉ မၼ်းတေမီးလႆႈလႃႇ။ မီးၵူၼ်းတီႈယူႇၼႂ်းသူၼႆႉ ဢၢႆႈမိူင်းလႆႈၶေႃ သေၶူဝ်းလၢႆးတိၵ်းတိၵ်း ႁိုဝ်ၽွမ်ႉၵၼ်လႆႈလႃႇ။ ႁိုဝ်ၽွမ်ႉၵၼ် ႁိုဝ်ၶူဝ်းလၢႆးတီႈမိူင်းၽွမ်ႉသူလႆႈၸိူင်ႉႁိုဝ်။ ပေႃးထိုင်မီးတႆးမိူင်းလႆႈၶေႃ လႃႇၶူဝ်းလၢႆး သေၶူဝ်းလၢႆး လၢတ်ႈမဵဝ်းၼၼ်ႉပဵၼ်မဵဝ်းၼႆႉ ႁိုဝ်ၽွမ်ႉၵၼ်လႆႈလႃႇ။ ၸၢင်ႈၸႃႉ ႁဵတ်းၵၢၼ်မိူင်းၼႆႉ ႁဵတ်းသိုၵ်း တေႃႇပေႃးတၢႆပၢၼ်သိုပ်ႇပၢၼ် တိုၼ်းမွၵ်ႈၼႆႉၵူၺ်း ပေႃးသူဢမ်ႇၶဝ်ႈၸႂ် ၼႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ ဢမ်ႇလူဝ်ႇမီးၵၢၼ်တီႈဝႃႈ သႄႉၵၼ်ၼႄၵၼ်။ ႁဝ်းၶႃႈ မီးၵူၼ်းတီႈယူႇၼႂ်းၵၢင်မႃးၼႆႉ သႄႉၽၢႆႇၼၼ်ႉၽၢႆႇၼႆႉ တေဢမ်ႇလႆႈပဵၼ်ဢေႃႈ တေဢမ်ႇလႆႈမီး။ ႁဝ်းၶႃႈ တေလႆႈဢဝ်ၵၼ်ဝႃႈ ပႃးၵၼ်ပဵၼ်၊ ႁဝ်းၶႃႈ တေလႆႈထွမ်ႇၵၼ်၊ ႁဝ်းၶႃႈ တေလႆႈႁဵတ်းၵၢၼ်တီႈမၼ်းၸိုဝ်ႈၸႂ်ႈ ၸွမ်းပၵ်းပိူင်ၵၢၼ်မိူင်း ၼႃႈ။ မႃးယူႇၽၢႆႇၶူဝ်းလၢႆး မိူဝ်ႈၼၼ်ႉၵေႃႈ သႄႉၼႄ လုၵ်ႉပႄႇၸႂ်ပႄႇၶေႃး ၸင်ႇဝႃႈ တႆးဢမ်ႇၶိုၼ်ႈယႂ်ႇၼႆၵေႃႈ ထွမ်ႇဢၢႆႈမႃဝၼ်းလႆႈၶေႃးၼႆႉၼႃႇ။ ၶဝ်ဝႃႈလႆႈ ထုၵ်ႇလီယၢင်ႈၼိုင်ႈ ပႅပ်ႈမတ်ႉပီႈပီႈၵေႃႈလႆႈ ပၢတ်ႇၼိူဝ်ႉပၢတ်ႇၼင် ၵမ်းဢိတ်းၵမ်းဢိတ်းလႆႈ ပၢတ်ႇလိၼ်ႉ ပၢတ်ႇဝိၼ်ႁူတိၼ် တႅပ်းတိၼ်တႅပ်းမိုဝ်း ပၼ်ၵိၼ်ၶိုၼ်းမႃး ၼႃႇ။ သႄႉၼႄၶူဝ်းၶဵဝ်ၶူဝ်းလၢႆး ႁီမႄႈမႂ်း ဢၢႆႈၵႂၢႆး တႆးႁဝ်းတႃႇ ၵုမ်ႇၽွမ်ႉၵၼ်မႃး မႃးယႃႉတႆးႁဝ်း ယႃႇတႆးၽွမ်ႉၵၼ်ၼႆ ႁီမႄႈမႂ်း ဢၢႆႈသတ်း ၵူၼ်းတိၼ်ၵေႃႈ ၵျႃႉမႃးၼႆႉ ၽႂ်ႁၼ်တီႈလႂ် ယိုဝ်းတၢႆပႅတ်ႈၶႃႈ။ ၽၢၵ်ႇထိုင်ပေႃႈမႄႈၵူၼ်းမိူင်း ၶူဝ်းၶဵဝ်ၵေႃႈ ဢမ်ႇမီးပုၼ်ႈၽွၼ်း တွၼ်ႈတႃႇတေဢဝ်တၢင်းၽိတ်း ၼႃႇ၊ ဢမ်ႇမီးပုၼ်ႈၽွၼ်း တွၼ်ႈတႃႇတေဢဝ်တၢင်းၽိတ်း။ ၽၢႆႇၶူဝ်းလၢႆးၵေႃႈ ပေႃးဝႃႈ ၵူၼ်းမိူင်းယိုဝ်းတၢႆၵေႃႈ ၽႂ်ယိုဝ်းတၢႆၵေႃႈ တေဢမ်ႇဢဝ်တၢင်းၽိတ်းၵူၼ်းၵေႃႉၼၼ်ႉ။ ပေႃးဝႃႈ မၼ်းပၼ်ဢၵျူဝ်း တွၼ်ႈတႃႇတပ်ႉသိုၵ်းႁဝ်း၊ မၼ်းပၼ်ဢၵျူဝ်း တွၼ်ႈတႃႇတပ်ႉသိုၵ်းတႆး တင်းသွင်ၽၢႆႇလႄႈ ၶိုၼ်ႈယႂ်ႇၼႃႇ။ မၼ်းယႃႉတပ်ႉသိုၵ်းႁဝ်း တႄႇႁိုင် ပေႃးတေဢမ်ႇႁူမ်ႈၵၼ်လႆႈၼၼ်ႉ မၼ်းယႃႉၼၼ်ႉၼႃႇ။ ၵၢၼ်ၽွမ်ႉႁူမ်ႈတႆးၵေႃႈ မၼ်းၸမ်ယႃႉတီႈၼႆႈၼႃႇ။ ၼႃႇ ၼႆႉၸင်ႇဝႃႈ ၶဝ်ဝႃႈၼၼ် ၽႂ်ႁၼ်ၵေႃႈ မီးၵႃႈၶၼ်သင် ယိုဝ်းတၢႆပဵၼ်မိူၼ်မႃၵူၺ်း ၼႃႇ၊ မိူၼ်မႃၶၢင်ႈထၼူၼ်ၵူၺ်း ၶဝ်ဝႃႈတႄႉ ၼႃႇ။ ၽၢၵ်ႇထိုင်ၶႃႈ တဵမ်လႆႈၵႂႃႇ။ ၵၢၼ်သႄႉၼႄၵေႃႈ တေဢမ်ႇလႆႈမီး တေဢမ်ႇလႆႈပဵၼ် တေလႆႈၸူပ်းတီႈၼႆႈဢႃႈ။ ပေႃးယိုဝ်းတၢႆပႅတ်ႈဢႃႈ ၽႂ်ယိုဝ်းတၢႆလႄႈၵေႃႈ ၶိုဝ်းဝႃႈၸူပ်းတီႈၼၼ်ႈ ၵၢၼ်သႄႉၼႄ တေဢမ်ႇလႆႈမီးဢႃႈ။ ၽႂ်သႄႉၼႄတႆး ပဵၼ်တႆးပဵၼ်ၼၼ်ႉပဵၼ်ၼႆ တေဢမ်ႇလႆႈပဵၼ်ထႅင်ႈ။ မၼ်းတေလႆႈၸူပ်း တေယဝ်ႉယႃႇ တေလႆႈၸူပ်းၵႂႃႇၵႃႈတီႈဢၢႆႈလိူဝ်ၶေႃၼႆႉ။ ၼႆႉ ၸင်ႇဝႃႈ ၶႃႈယၢမ်းၽၢၵ်ႇထိုင်ဝႃႈ ၽႂ်ႁၼ် တီႈလႂ်ၵေႃႈ တၢပ်ႈတၢႆလႃႈ။ ပၼ်တၢင်းၽိတ်း ၶူဝ်းၶဵဝ်ၵေႃႈ တေဢမ်ႇလႆႈတၢင်းၽိတ်း ၵူၼ်းယိုဝ်းတၢႆ။ ၶူဝ်းလၢႆးႁၼ်ၵေႃႈ ၵူၼ်းမိူင်း ယိုဝ်းတၢႆပႅတ်ႈၵေႃႈ တေဢမ်ႇလႆႈတၢင်းၽိတ်းၵူၼ်းမိူင်း၊ ၽၢႆႇၶူဝ်းၶဵဝ် တေဢမ်ႇလႆႈတၢင်းၽိတ်းၵူၼ်းမိူင်း၊ ပၼ်ဢၶႂၢင်ႉၵူၼ်းမိူင်း လွတ်ႈလႅဝ်းလႅဝ်း။ ၶႂ်ႈတပ်ႉသိုၵ်းတႆးၼႆႉ ၵတ်းယဵၼ်တင်းသွင်ၽၢႆႇ။ ဢမ်ႇၶႂ်ႈတပ်ႉသိုၵ်းတႆးၼႆႉ ၺႃးပိူၼ်ႈသႄႉ ၽၢႆႇၼၼ်ႉၵေႃႈသႄႉ ၽၢႆႇၼႆႉၵေႃႈသႄႉ၊ ဢမ်ႇၶႂ်ႈမၼ်းပဵၼ်တင်းသွင်ၽၢႆႇ။ တင်းသွင်ၽၢႆႇၼႆႉ ၶႃႈဢမ်ႇၶႂ်ႈပိူၼ်ႈသႄႉၼႄတပ်ႉသိုၵ်းၶဝ်ၼႆႉ။ ႁႂ်ႈတပ်ႉသိုၵ်းၶဝ် ၶဝ်ႈၸႂ်ႁူမ်ႈမိုဝ်းၵၼ်ၼႆ ၶတ်းၸႂ်ႁဵတ်းၼႃႈၵၢၼ် တွၼ်ႈတႃႇဝၢၼ်ႈမိူင်းႁဝ်း ဢၼ်ၼႆႉၵေႃႈ ၼႆႉ ပေႃးဝႃႈယိုဝ်းပႅတ်ႈလႄႈ ၶဝ်လႆႈယၢမ်ႈဝႃႈ တပ်ႉသိုၵ်းတႆးႁဝ်းၼႆႉ တေမီးၵႃႈၶၼ် တွၼ်ႈတႃႇမိူဝ်းၼႃႈ တေလႆႈၵတ်းယဵၼ် ၼေႃႈ။ ဢၼ်ၼႆႉၶႃႈ ၶႃႈလၢတ်ႈဝၼ်းၼႆႉ ဝၼ်းမိူဝ်ႈၼႆႉ ၶႃႈယႃႇၸၢႆးၵေႃႈ မီးၶၢဝ်းယၢမ်းမွၵ်ႈၼႆႉၶႃႈ။ ၵူႈၵေႃႉ ၵူႈၵူၼ်း ၵူႈတူၵူႈပႃး လႄႈ သင်ႇၶႃႇရႁၢၼ်း ႁႂ်ႈၶဝ်ႈၸႂ် ၵၢၼ်ၽွၼ်းလီ ဢၼ်လႂ်တေဢမ်ႇလီၵေႃႈ ပႅတ်ႈ ၼေႃႈ။ ဢမ်ႇလီၵေႃႈ ဢမ်ႇလူဝ်ႇဢဝ် ၼေႃႈ။ ၶတ်းၸႂ်ၵူႈၵေႃႉ ဝူၼ်ႉတူၺ်း ထတ်းသၢင်တူၺ်း တီႈၶႃႈလၢတ်ႈၸိူဝ်းၼႆႉ တႅမ်ႈၶွမ်းမႅၼ်ႉၶိုၼ်ႈမႃး။ ၶႃႈလႆႈႁၵ်ႉၵူႈၵေႃႉ ပေႃးဝႃႈတိုၵ်ႉပဵၼ်တႆး တပ်ႉသိုၵ်းတႆးၼႆတႄႉ ၶႃႈၶႂ်ႈတပ်ႉသိုၵ်းႁဝ်းၼႆႉ ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈၵၢပ်ႈမိူၼ်ပိူၼ်ႈ။ ၵူၼ်းသႄႉၼႄးၼႂ်းၵၢင် ၸိူဝ်းၼႆႉ ၸဵပ်းၸဵပ်းၸဵပ်း တႂ်ႈၼႆႉၼႆႉ ၶႃႈဢမ်ႇၶႂ်ႈမၼ်းမီး ယဝ်ႉၵေႃႈ ၶႂ်ႈသိမ်းပႅတ်ႈဢႃႈ ၼူဝႆႉဢႃႈ။ ဢၼ်ၼၼ်ႉ ၵၢၼ်ၸိူဝ်းၼၼ်ႉ မၼ်းတေမီးၽွၼ်းလီတွၼ်ႈတႃႇ ၸွမ်းတြႃး မီးၽွၼ်းလီတွၼ်ႈတႃႇတႆးႁဝ်း လႄႈ မီးၽွၼ်းလီတွၼ်ႈတႃႇ ၵူႈၸၢဝ်းၶိူဝ်းလႄႈ ၵူႈၵေႃႉၼၼ်ႉ ၼႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ ၶႃႈယႃႇၸၢႆးၵေႃႈ ယွၼ်းၵိုတ်းလိုဝ်ႈၵႃႈၼႆႉၵွၼ်ႇၼေႃႈ ဝၼ်းမိူဝ်ႈၼႆႉ။ မႂ်ႇသုင်ၶႃႈ။